မႂ်ႇသုင်ၶႃႈ။ မိူဝ်ႈၵႆႈမီးပီႈၼွင်ႉတၢင်းမိူင်းတႆး ယွၼ်းမႃးဝႃႈ တူၺ်းပၼ်မၢႆၽူင်း တူၺ်းပၼ်ၼမ်ႇပၢတ်ႈၽူင်း ဢိၼ်းတူလုင်းသြႃႇ ၶႂ်ႈတူၺ်းၼမ်ႇပၢတ်ႈၽူင်း။ ၶဝ်ၸဝ်ႈယူႇတၢင်းမိူင်းတႆး ယွၼ်းမႃး ၶဝ် သြႃႇၶူးမိူင်းလီ ယူႇမိူင်းထႆး ယူႇၵဵင်းမႆႇၶႃႈ။ ၵေႃႈမိူဝ်ႈပီႈၼွင်ႉယွၼ်းမႃးၵေႃႈ ၶႃႈၵေႃႈလႆႈတူၺ်းပၼ်ၶႃႈဢေႃႈ။ ၼႆၶႃႈ မႃးတူၺ်းပၼ်ပီႈၼွင်ႉဢၼ်ယွၼ်းမႃးမိူဝ်ႈၵႆႈၶႃႈ။ ပီႈၼွင်ႉတၢင်းမိူင်းတႆးယွၼ်းမႃးဝႃႈ ၶဝ်ၶႂ်ႈတူၺ်းမၢႆၽူင်း ဢွၵ်ႇမႃး ထၢႆႇထွတ်ႈသူတ်းၶႃႈ။ ပေႃးဢွၵ်ႇထၢႆႇထွတ်ႈသူတ်း ၶဝ်ၵေႃႈလႆႈထၢမ်မၢႆၽူင်းၼႆဝႃႈ ၶဝ်ယူႇတၢင်းမိူင်းတႆးၶႃႈ။ မိူဝ်ႈလဵဝ်ၼႆႉၶႃႈ မႃးတူၺ်းဢဝ်ၶႃႈ ထၢမ်လႆႈၶႃႈၼေႃႈ။ ပေႃႈမႄႈပီႈၼွင်ႉၶဝ် ဢၼ်ယူႇတၢင်းမိူင်းတႆးၶႃႈ ပေႃႈမႄႈပီႈၼွင်ႉၶဝ် ၸိူဝ်းယူႇတၢင်းမိူင်းတႆး ထၢမ်လႆႈၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ဢၼ်ယူႇတၢင်းမိူင်းတႆးၶႃႈၼေႃႈ တီႈမိူဝ်ႈၵႆႈ ထၢမ်မႃးဝႃႈ တူၺ်းပၼ်မၢႆၸၢၵ်ႈလၢတ်ႈ ဢိၼ်းတူလုင်းသြႃႇ တူၺ်းပၼ်မၢႆၽူင်း ဢိၼ်းတူလုင်းသြႃႇၼႆ ၼႆမႃးတူၺ်းပၼ်ၼႃႇ။ ၵမ်းၼႆႉၶႃႈ ဢွၵ်ႇမႃးတူၺ်းပၼ်ၼေႃႈၶႃႈၼေႃႈ။ ၵေႃႈ ပေႃႈမႄႈပီႈၼွင်ႉၶဝ်ယွၼ်းမႃး ပိူၼ်ႈယူႇမိူင်းၵႆဝႃႈ ယူႇၵႆၵၼ်ၼႃႇၼႆဝႃႈ မၼ်းၵႆၶႃႈ မိူင်းတႆးတင်းမိူင်းထႆး မၼ်းၵႆၵၼ်ၶႃႈ။ ၵမ်ႇၽႃႇၼႆႉ မၼ်းမူၼ်းၶႃႈဝႃႈ ၵမ်ႇၽႃႇၼႆႉမူၼ်း လုမ်ႈၾႃႉၼႆႉမူၼ်းၼႃႇ ၵူၼ်းၼႆႉ ပေႃးဢမ်ႇတၢႆဢမ်ႇႁၢႆၵေႃႈ တေႁူပ်ႉၵၼ်ၼႆၶႃႈ။ ၵမ်ႇၽႃႇၼႆႉမၼ်းမူၼ်း ၵူၼ်းၼႆႉ ပေႃးဢမ်ႇတၢႆဢမ်ႇႁၢႆၵေႃႈ တေႁူပ်ႉၵၼ် ၶဝ်ဝႃႈၼၼ်ၶႃႈ။ ၵမ်ႇၽႃႇၼႆႉမၼ်းမူၼ်း ၵူၼ်းၼႆႉ ပေႃးဢမ်ႇတၢႆဢမ်ႇႁၢႆ တေၶိုၼ်းႁူပ်ႉၵၼ်ယူႇ။ ၶၢဝ်းၶဝ် ၽၢတ်ႇႁိူၼ်းၽၢတ်ႇယေး မိူဝ်ႈ 1984 ၽၢတ်ႇႁိူၼ်းၽၢတ်ႇယေးမႃး မႃးယူႇ ၸွမ်းၼင်ႇဝႃႇသၼႃႇပႃး ၸွမ်းၼင်ႇပုၼ်ႈၽွၼ်းမီးႁဵၼ်းၼေႃႈ။ ယူႇၵႂႃႇယူႇမႃး ယူႇၵႂႃႇယူႇမႃး ၽၢတ်ႇယၢၼ်ႁိူၼ်းမႃးၵေႃႈ ႁိုင်ဢႃႉ။ ပီၵၢႆၼႆႉ ၶၢဝ်းၶိုၼ်းမိူဝ်းၼႂ်းမိူင်းတႆး မိူဝ်းႁူပ်ႉၺႃးၵူၼ်းႁူႉၸၵ်းၵၼ် ၵေႃႈပိူဝ်ႈၽၢတ်ႇၵၼ် 30 ပီပၢႆ ၶဝ်ၵေႃႈဝႃႈ တႄႉၼေႃႈ ၵမ်ႇၽႃႇၼႆႉမူၼ်း ၵူၼ်းၼႆႉၵေႃႈ ပေႃးဢမ်ႇတၢႆဢမ်ႇႁၢႆၵေႃႈ ၶိုၼ်းႁူပ်ႉၵၼ် ဢၼ်ပိူၼ်ႈဝႃႈၸႂ်ႈတႄႉၼေႃႈ ၼႆဝႃႈ ၶိုၼ်းလႆႈႁၼ်ၵၼ်ႁူပ်ႉၵၼ်ၶႃႈ။ မၼ်းၵႆၶႃႈၼႃႇ မၼ်းၵႆၵၼ်ၶႃႈ။ တူဝ်ၵႆၸမ်ၸႂ် တူဝ်တႄႉၵႆ ၸႂ်တႄႉၸမ်။ ၵေႃႈမိူဝ်ႈလဵဝ်ၼႆႉ လူဝ်ႇလၢတ်ႈတေႃႇၵၼ်ၵေႃႈ လၢတ်ႈတေႃႇလႆႈၶႃႈ။ ပီႈၼွင်ႉယူႇမိူင်းယႂ်ၶႃႈ ယူႇမိူင်းယႂ်ၵေႃႈ လၢတ်ႈတေႃႇလႆႈၶႃႈ။ ယူႇမိူင်းယႂ်ၵေႃႈလႆႈ ယူႇၼမ်ႉတူႈၵေႃႈလႆႈ ယူႇလႃႈသဵဝ်ႈၵေႃႈလႆႈ ယူႇၵျွၵ်ႉမႄးၵေႃႈလႆႈၶႃႈ။ လၢတ်ႈတေႃႇလႆႈၶႃႈ။ ထၢမ်လႆႈၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်မိူၼ်ၵၼ်ၶႃႈ။ ထၢမ်လႆႈၶႃႈ။ ဢၼ်တီႈဝႃႈ မိူဝ်ႈၵႆႈ တေၶႂ်ႈထၢမ် ၼမ်ႇပၢတ်ႈၽူင်း ၼႃႇ တေၶႂ်ႈထၢမ်ၼမ်ႇပၢတ်ႈၽူင်း ၵေႃႈထၢမ်မႃးလႆႈၶႃႈၼေႃႈ။ မိူဝ်ႈၵႆႈတႄႉ ၵွပ်ႈပိူဝ်ႈဝႃႈ တိုၵ်ႉဝႆႈၽြႃး တႆႈတဵၼ်းဝႆႈၽြႃးလႄႈ လႆႈထၢမ် ထၢမ်မႃး ဢမ်ႇလႆႈတွပ်ႇပၼ်။ ၵမ်းၼႆႉ ၶႃႈၵေႃႈမႃးတူၺ်းပၼ်ယဝ်ႉၼႃႇ။ ပေႃးၶႂ်ႈတူၺ်းၵေႃႈ တူၺ်းလႆႈၶႃႈ။ ၼမ်ႇပၢတ်ႈၽူင်းၶႃႈၼေႃႈ မၢႆၽူင်းၶႃႈၼေႃႈ။ မၢႆၽူင်းၼႆႉ ပေႃးႁဝ်းၶႂ်ႈတူၺ်းဢၼ်မီးငိုၼ်းၼႆၵေႃႈ ႁဝ်းလူဝ်ႇထွမ်ႇတူၺ်းဢၼ်လုင်းသြႃႇလၢတ်ႈၸိူဝ်းၼၼ်ႉ ႁႂ်ႈၶိုၼ်းႁႃတူၺ်း။ ပေႃးဝႃႈၶႂ်ႈတူၺ်း ႁႂ်ႈလွင်ႈႁဵၼ်းလိၵ်ႈႁဵၼ်းလၢႆးၼေႃႈ ႁဵၼ်းလိၵ်ႈႁဵၼ်းလၢႆး ႁဵၼ်းပိင်ႇၺႃႇ ႁႂ်ႈၶႅမ်ႉၼႆၵေႃႈ တူၺ်းဢၼ်လုင်းသြႃႇလၢတ်ႈမႃးၸိူဝ်းၼၼ်ႉ။ ပေႃးၽၢႆႇႁဵၼ်းလိၵ်ႈႁဵၼ်းလၢႆး ႁဵၼ်းပိင်ႇၺႃႇတႄႉ 15159 ၼႃႇ၊ 14149၊ 415514၊ 451145၊ 154 ၸိူဝ်းၼႆႉ မၼ်းပဵၼ်ၽၢႆႇပိင်ႇၺႃႇ လွင်ႈၽၢႆႇႁဵၼ်းလိၵ်ႈႁဵၼ်းလၢႆးၶႃႈ။ လွင်ႈၽၢႆႇပိင်ႇၺႃႇ ပိင်ႇၺႃႇလီ ႁဵၼ်းလိၵ်ႈႁဵၼ်းလၢႆး ၺၢၼ်ႇလီ ပိင်ႇၺႃႇလီ ၺၢၼ်ႇၽၢႆၶႃႈ။ ပေႃးၶႂ်ႈမီးၽၢႆႇၵႃႉၶၢႆလီၼႆၵေႃႈ 326-632-623 ၸိူင်ႉၼႆ ၼႆႉပဵၼ်ၶွင်ၽၢႆႇၵႃႉၶၢႆလီ။ ၶႃႈ ပေႃႈမႄႈပီႈၼွင်ႉ ပႆႇမႃးထၢမ် ၶႃႈတေၵႂႃႇပိုတ်ႇၽၵ်းတူၵမ်း။ မႂ်ႇသုင်ၶႃႈ။ မိူဝ်ႈၵႆႈ မီးပီႈၼွင်ႉတၢင်းမိူင်းတႆး သူင်ႇၶေႃႈၵႂၢမ်းမႃး ပိူၼ်ႈၶႂ်ႈထၢမ်တူၺ်း မၢႆၽူင်းၼႆၶႃႈဝႃႈ၊ မၢႆၽူင်း ၼမ်ႇပၢတ်ႈၽူင်း မၢႆၽူင်း ယွၼ်းႁႂ်ႈလုင်းသြႃႇ ဢွၵ်ႇမႃးတူၺ်းပၼ်ဢိတ်းၼိုင်ႈ ၵေႃႈ မႃးတူၺ်းဢဝ်ၶႃႈ၊ တႅမ်ႈၶဝ်ႈမႃးၶႃႈၼေႃႈ၊ တႅမ်ႈၶဝ်ႈမႃးၶႃႈ။ ၶႂ်ႈတူၺ်း မၢႆၽူင်း ဢၼ်လႂ်မီးငိုၼ်း ဢၼ်လႂ်လီ ဢၼ်လႂ်လွတ်ႈၽေး ၼႃႇ။ ယဝ်ႉ ၶႂ်ႈႁူႉဝႃႈ ဢၵျူဝ်းၵႂႃႇၸိူင်ႉႁိုဝ်ၶႃႈၼႆၵေႃႈ ထၢမ်လႆႈၶႃႈ။ ဢၵျူဝ်းၵႂႃႇၸိူင်ႉႁိုဝ်ၶႃႈၼႆ။ လိူတ်ႈယွတ်ႇတႅမ်ႈပိုၼ်း ၸွင်ႇမီးလၢပ်ႈၶႃႈ။ ယူႇၵျွၵ်ႉမႄးၶႃႈ။ ဢေႃႈ ယူႇၵျွၵ်ႉမႄးၼေႃႈ။ 061-771-11-162 ၼေႃႈ။ 62 လႆႈၶႅမ်ႉမူတ်းၼႃႇ၊ 62 ၶႅမ်ႉမူတ်း၊ 62 လႆႈၶႅမ်ႉမူတ်း။ ၵူၺ်းၵႃႈ ပေႃးမီးတူဝ်ၼိုင်ႈၼမ်ၼႆၼႃႇ လႆႈပဵၼ်ၶုၼ်ၼႃႇ၊ လႆႈပဵၼ်ၽူႈၼမ်းပိူၼ်ႈ၊ လႆႈပဵၼ်ၽူႈဢွၼ်ႁူဝ်ပိူၼ်ႈ၊ လႆႈပဵၼ်လုင်းၵၢင်ႉလုင်းႁဵင်၊ လႆႈပဵၼ်ႁူဝ်ပဝ်ႈဢိူင်ႇ ႁူဝ်ပဝ်ႈမိူင်း၊ လႆႈပဵၼ်ပေႃႈလူင်မႄႈလူင်ပိူၼ်ႈ၊ လႆႈပဵၼ်ပေႃႈၽႃႉမႄႈမိူင်းၶႃႈ။ ပေႃးမီးၼိုင်ႈၼမ်ၼႆႉ ၼိုင်ႈၼႆႉပဵၼ်ၵူၼ်းလူင်ၶႃႈ။ ၼိုင်ႈၼႆႉပွင်ႇဝႃႈ တႃဝၼ်းၶႃႈ။ ၼိုင်ႈၼႆႉပွင်ႇဝႃႈ တႃဝၼ်း။ ၼိုင်ႈၼႆႉပွင်ႇဝႃႈ ပေႃးၵူၼ်းၸႂ်ႉတႄႉ လႆႈပဵၼ်ၵူၼ်းလူင်ၶႃႈ၊ လႆႈပဵၼ်ၵူၼ်းလူင်၊ လႆႈပဵၼ်ၶုၼ်၊ လႆႈပဵၼ်ၽူႈၼမ်း၊ လႆႈပဵၼ်ပေႃႈလဵင်ႉပိူၼ်ႈ၊ လႆႈပဵၼ်မႄႈလဵင်ႉပိူၼ်ႈ။ ပေႃးၸႂ်ႉၼိုင်ႈၼမ်ၼႆႉၼႃႇ တူဝ်ၼိုင်ႈၼႆႉပွင်ႇဝႃႈ ပဵၼ်ၽူႈၼမ်းပိူၼ်ႈ၊ ပဵၼ်ၽူႈဢွၼ်ႁူဝ်ပိူၼ်ႈ၊ ပဵၼ်ပေႃႈလဵင်ႉပိူၼ်ႈ၊ ပဵၼ်မႄႈလဵင်ႉပိူၼ်ႈ ၸိူင်ႉၼႆၶႃႈ။ တူဝ်ၼိုင်ႈၼႆႉ တူဝ်ၼိုင်ႈၼႆႉပွင်ႇဝႃႈ ပဵၼ်ၽူႈၼမ်းၶႃႈ၊ ပဵၼ်ၽူႈဢွၼ်ႁူဝ်၊ ပဵၼ်ၵူၼ်းလူင်ပိူၼ်ႈၼႃႇ။ တူဝ်သွင်ၼႆႉပွင်ႇဝႃႈ တွင်းၸႃး တွင်းၵိုမ်း ဢမ်ႇလူင်ဢမ်ႇလိုမ်း၊ တၢင်းႁၵ်ႉလီ မဵတ်ႉတႃႇလီ လၢပ်ႈလီ မီးငိုၼ်းမီးၶမ်းၼႃႇ။ ပေႃးဝႃႈ တူဝ် တူဝ်ႁူၵ်းသမ်ႉပဵၼ် ၽၢႆႇၵျေႃႇ ၽၢႆႇပျေႃႇ ၽၢႆႇသိူဝ်း ၽၢႆႇမေႃလၢတ်ႈ ၽၢႆႇမေႃၵပ်းသိုပ်ႇပိူၼ်ႈ ၽၢႆႇမေႃ လွင်ႈၵျေႃႇ လွင်ႈပျေႃႇ လွင်ႈမူၼ်ႈ လွင်ႈသိူဝ်းၼႆႉ တူဝ်ႁူၵ်းၶႃႈ။ မီး 62 ၶႃႈ ၶႅမ်ႉၼႃႇၼေႃႈ။ ၵမ်းၼႆႉ 1661 ၼႆႉၵေႃႈ ၶႅမ်ႉၶႃႈ။ 61 16 ၼႆႉ ပဵၼ်ၵူၼ်းမေႃၸူႉငိုၼ်းၼႃႇ ၸူႉငိုၼ်းလႆႈ ႁွမ်ငိုၼ်းလႆႈ ၵဵပ်းငိုၼ်းလႆႈ။ ပေႃးလႆႈငိုၼ်းမႃးၵေႃႈ ဢမ်ႇၸၢႆႇ ဢမ်ႇပၼ်ၽႂ်ၶႃႈ 61 ၼႆႉၼႃႇ။ 61 16 ၼႆႉ ပွင်ႇဝႃႈ ၸူႉလႆႈငိုၼ်း ၵဵပ်းငိုၼ်းလႆႈ ၸူႉငိုၼ်းလႆႈ ႁွမ်ငိုၼ်းလႆႈ ပဵၼ်ၵူၼ်းတီႈဢၼ်ဢမ်ႇၸၢႆႇ ဢမ်ႇလၢတ်ႈလီၸၢႆႇၶႃႈ။ ပေႃးလႆႈငိုၼ်းမႃးၵေႃႈ ဢမ်ႇလၢတ်ႈလီၸၢႆႇ မေႃၵဵပ်းငိုၼ်း မေႃၸူႉငိုၼ်း မေႃႁွမ်ငိုၼ်းၶႃႈ 1661 ၼႆႉၼႃႇ။ လႄႈၵေႃႈ 11 ၼႆႉ ပဵၼ်ၵူၼ်းႁဵတ်းသင်ၵေႃႈဢွင်ႇ ႁဵတ်းသင်ၵေႃႈ ၸိုဝ်ႈသဵင်လီ ၸိုဝ်ႈသဵင်လင် ဝႆးၶႃႈၼေႃႈ။ ပဵၼ်လွင်ႈ မိူၼ်ၸိူင်ႉတႃဝၼ်းၼႆႉၼႃႇ မီးသၢႆလႅင်း ဢွင်ႇဝႆး လႆႈဝႆး ပဵၼ်ဝႆး ပိူၼ်ႈႁူႉၸၵ်းဝႆးၼႃႇ။ ပေႃးၵႂႃႇမိူင်းပိူၼ်ႈၵေႃႈ မီးၵူၼ်းမိုတ်ႈဝႆး မီးၵူၼ်းႁူႉၸၵ်းဝႆး ပေႃးႁဝ်းႁဵတ်းၵၢၼ်သင်ၵေႃႈ ဢွင်ႇဝႆးၼၼ်ႉၼႃႇၼေႃႈ။ ပေႃးဝႃႈ ဢၼ်ႁဝ်းၶၢႆၼၼ်ႉ ပိူၼ်ႈၵေႃႈ ၸဵဝ်းႁူႉၸၵ်း ပိူၼ်ႈၸဵဝ်းမႃးသိုဝ်ႉႁဝ်း ႁဝ်းၵေႃႈၸဵဝ်းလႆႈၶၢႆ ၸဵဝ်းလႆႈငိုၼ်းၼႃႇ။ 11 ၼႆႉ ပွင်ႇဝႃႈ ဢွင်ႇဝႆးၶႃႈ။ ႁဵတ်းသင်ၵေႃႈလင်ဝႆး ႁဵတ်းသင်ၵေႃႈဢွင်ႇဝႆးၶႃႈ။ ပိူၼ်ႈႁူႉၸၵ်းငၢႆႈၼႃႇ ပိူၼ်ႈႁူႉၸၵ်းငၢႆႈ။ ပေႃးမီး 1 ၼႆႉ ပွင်ႇဝႃႈ မိူၼ်ၸိူင်ႉမီးသၢႆလႅင်းၶႃႈ မီးသၢႆလႅင်းၶႃႈ။ တူၺ်းတူဝ်ၼပ်ႉၶႃႈ တူၺ်းတူဝ်ၼပ်ႉၶႃႈ။ တူဝ်ၼပ်ႉတူဝ် 1 ပွင်ႇဝႃႈတႃဝၼ်း၊ တူဝ် 2 ပွင်ႇဝႃႈလိူၼ်၊ တူဝ် 3 ပွင်ႇဝႃႈလွင်ႈဢွင်ႇပေႉ၊ တူဝ် 4 ပွင်ႇဝႃႈၽၢႆႇလၢတ်ႈၽၢႆႇၸႃ၊ တူဝ် 5 ပွင်ႇဝႃႈမီးသတိဝီႇရိယ မီးပိၺ်ႇၺႃႇ မီးသတိပိၺ်ႇၺႃႇၶႃႈ တူဝ် 5 ၼႆႉ။ တူဝ် 6 တၢင်းၵျေႃႇ တၢင်းပျေႃႇ တၢင်းသိူဝ်း မေႃၵျေႃႇ မေႃပျေႃႇ မေႃသိူဝ်းၶႃႈ တူဝ် 6။ ပဵၼ်ၵူၼ်းမီးငိုၼ်းၼမ် ပဵၼ်ၵူၼ်းမီးတူဝ်ၵျေႃႇ ၸႂ်ၵျေႃႇၶႃႈ တူဝ် 6။ တူဝ် 7 ပဵၼ်ၵူၼ်းၵႆႉၶႃႈ ပဵၼ်ၵူၼ်းၵႆႉ။ တူဝ် 8 ပဵၼ်သထေး ပဵၼ်ၵူၼ်းႁတ်းႁၢၼ် ပဵၼ်ၵူၼ်းလႅတ်းသႅဝ်း ပဵၼ်ၵူၼ်း ႁတ်းႁတ်းႁၢၼ်ႁၢၼ်ၼႃႇ ႁတ်းႁဵတ်း ႁတ်းလၢတ်ႈ ႁတ်းၵႂႃႇ ႁတ်းပႆ ႁတ်းလူင်းဢလၢင်း ႁတ်းၵူႈမဵဝ်းဢႃႉ လွင်ႈႁတ်းႁၢၼ် လွင်ႈလႅတ်းသႅဝ်း လွင်ႈလၵ်းလႅမ်ၼႆႉ ယူႇၼႂ်းတူဝ် 8။ တူဝ် 9 ၼႃႇ တူဝ် 9 ၼႆႉၵေႃႈ ပွင်ႇဝႃႈ တၶူဝ်းယႂ်ႇၼႃႇ တၶူဝ်းယႂ်ႇ ၽုင်းတၼ်းၶူဝ်းယႂ်ႇ လႆႈသၢမ်မဵဝ်းၶႃႈ။ တူဝ် 9 ၼႆႉ ၽုင်းတၶူဝ်းယႂ်ႇၵေႃႈလႆႈၼႃႇ ဝႆးၵေႃႈဝႆးၼႃႇ ႁဵတ်းသင်ၵေႃႈဢွင်ႇဝႆး ႁဵတ်းသင်ၵေႃႈလႆႈဝႆး ႁဵတ်းသင်ၵေႃႈႁူႉဝႆး ၸဵၼ်းၸႃးသင်ၵေႃႈ ၸႂ်ပွင်ႇၸႂ်လႅင်းဝႆး ယဝ်ႉၵေႃႈ လၢတ်ႈဢၼ် ၵႂၢမ်းတၢင်ႇၸိူဝ်ႉတၢင်ႇၶိူဝ်း လၢတ်ႈၵႂၢမ်းဢင်းၵိတ်ႉ လၢတ်ႈၵႂၢမ်းၶႄႇ လၢတ်ႈၵႂၢမ်းပိူၼ်ႈ ၸိူဝ်းၼႆႉပီႈ။ တူဝ် 9 ၼႆႉ ပွင်ႇဝႃႈဝႆးၶႃႈ။ ပေႃးဢဝ်ဝႃႈတီႈပွင်ႇတႄႉ တူဝ် 9 ၼႆႉ ပွင်ႇဝႃႈ ၽြႃးပဵၼ်ၸဝ်ႈ ဢမ်ႇၼၼ်ၵေႃႈ ၶုၼ်ၽီၶုၼ်သၢင် ၸိူဝ်းၼၼ်ႉ ၸဝ်ႈလီၽီမျၢတ်ႈ ၸိူဝ်းၼၼ်ႉၼႃႇ တူဝ် 9 ၼႆႉ။ တူဝ် 8 ၼႆႉသမ်ႉ မိူၼ်ႁိုဝ်ၼႆ တူဝ် 8 ၼႆႉသမ်ႉ တူဝ်ယႂ်ႇ တူဝ်သုင် သီႇသၢင်ႇသီႇသဝ် မၢင်ႇသၢင်ႇဝႆႉၼႆႉ။ ပေႃးတူဝ် 7 သမ်ႉ မိူၼ်ႁိုဝ်ၼႆ တူဝ် 7 ၼႆႉ မိူၼ်ၼင်ႇ ငူးၶႃႈဝႃႈ ငူးၼၵႃးၼႃႇ။ ပေႃးတူဝ် 6 သမ်ႉ ပဵၼ်ႁိုဝ်ၼႆ ပဵၼ်လွင်ႈတွႆႇတိင်ႇ ႁွင်ႉၵႂၢမ်း ၸိူဝ်းၼၼ်ႉ ပိူၼ်ႈဝႃႈတႅပ်းဝႆႉၸိူင်ႉၼၼ်။ ၵေႃႈ တီႈမႃး မိူဝ်ႈပိူၼ်ႈတႅမ်ႈတူဝ် 1 ၼႆႉ ပိူၼ်ႈဝႃႈ ၼႂ်းလုမ်ႈၾႃႉၼႆႉ မီးတႃဝၼ်းလုၵ်ႈၼိုင်ႈၼႃႇ မီးတႃဝၼ်းလုၵ်ႈၼိုင်ႈ လႅင်းလိူဝ်ပိူၼ်ႈၼႃႇ ပိူၼ်ႈတႅမ်ႈပဵၼ်တူဝ် 1။ တူဝ် 2 ၼႆႉ ႁဵတ်းသင်လႄႈ ပိူၼ်ႈတႅမ်ႈတူဝ် 2 ၼႆႉ ပိူၼ်ႈၵႂႃႇတူၺ်း ပဵတ်းလုၺ်းၼမ်ႉၼႃႇ ၵႂႃႇတူၺ်းႁၢၼ်ႇၶဝ် ပဵတ်းၶဝ် ၸိူဝ်းၼႆႉ လုၺ်းၼမ်ႉၼႆႉ မၼ်းယိုတ်းလုၺ်းၼႂ်းၵၢင်ၼွင်ၵေႃႈ ၶေႃးၶဝ်ၼႆႉ မိူၼ်ၼင်ႇတူဝ် 2 လီလီဢႃႉ။ ပိူၼ်ႈၵေႃႈဢဝ်တူဝ်ပဵတ်းလုၺ်းၼမ်ႉ ႁၢၼ်ႇလုၺ်းၼမ်ႉၼၼ်ႉ မႃးတႅမ်ႈပဵၼ်တူဝ် 2 ၼႆၶႃႈဝႃႈ။ ပေႃးၸိူင်ႉၼၼ် တူဝ် 2 ၼႆႉ ပွင်ႇဝႃႈ တၢင်းႁၵ်ႉ တၢင်းၵတ်းယဵၼ် လွင်ႈမီးငိုၼ်း လွင်ႈတွင်းၵိုမ်း ဢမ်ႇလူင်ဢမ်ႇလိုမ်းၶႃႈ တူဝ်သွင်ၼႆႉ။ ၵမ်းၼႆႉ တူဝ်သၢမ်ၼၼ်ႉ ႁဵတ်းသင်လႆႈဢွင်ႇပေႉပိူၼ်ႈၼႃႇ ႁဵတ်းသင်လႆႈပွင်ႇလွင်ႈဢွင်ႇပေႉ။ တူဝ်သၢမ်ၼႆႉ ပွင်ႇဝႃႈ ၵၢၼ်တိုၵ်းတေႃး ၵၢၼ်ၶေႉၶဵင်ႇ လွင်ႈၶေႉၶဵင်ႇ ၵူႈမဵဝ်းၵူႈမဵဝ်းၼႆႉ ယူႇတီႈတူဝ်သၢမ်ၶႃႈ။ ပေႃးဝႃႈ ပိူၼ်ႈတေၶေႉၶဵင်ႇ လႅၼ်ႈၶေႉၵၼ်ၼႆ ၵူၼ်းၵူႈပွၵ်ႈၼႆႉ ပိူၼ်ႈၼပ်ႉ ၼိုင်ႈ ၼႆ ႁၢင်ႈႁႅၼ်းဢဝ် သွင် ၼႆ တူင်ႉဢႃႉ။ ပေႃးဝႃႈ သၢမ် ၼႆ လႅၼ်ႈၵမ်းလဵဝ်ၶႃႈ ၼႃႇ။ မၼ်းထိုင်သၢမ်ၵမ်းၼႆၶႃႈ ၼႃႇ။ ပိူၼ်ႈဝႃႈၼၼ်ၼႃႇ သၢမ်ၼႆႉ ဢွၵ်ႇမႃးတီႈ ၵူၼ်းႁဝ်းၶေႉၶဵင်ႇ လဵၼ်ႈႁႅင်း လႅၼ်ႈၶေႉၵၼ် ဢမ်ႇၼၼ်ၵေႃႈ ၵၢၼ်ငၢၼ်းၵူႈမဵဝ်း ပေႃးဝႃႈၼပ်ႉ ၼိုင်ႈ သွင် ၼႆ ၶဝ်ပႆႇႁဵတ်းၶႃႈ။ ပေႃးဝႃႈ သၢမ် ၼႆ ႁဵတ်းၵမ်းလဵဝ်ၶႃႈ ၼႃႇ။ ၼပ်ႉ ၼိုင်ႈ ထိုင် သၢမ်။ ပေႃးဝႃႈ တူဝ်သၢမ်ၼႆႉ ပဵၼ်လွင်ႈဢွင်ႇပေႉၶႃႈ။ တူဝ်သီႇသမ်ႉ ႁဵတ်းသင်လႄႈ ပွင်ႇဝႃႈ ၽၢႆႇလၢတ်ႈၽၢႆႇၸႃဝႃႈ တူဝ်သီႇၼႆႉ။ တူဝ်သီႇၼႆႉ မၼ်းပွင်ႇဝႃႈ သဝ်ႁိူဝ်း မိူဝ်ႈၵူႈပွၵ်ႈၼႆႉ ၵူၼ်းၵႃႉႁိူဝ်းသၢင်ႇၽေႃး ၵူၼ်းၵႃႉႁိူဝ်းၼႂ်းၼမ်ႉပၢင်ႇလၢႆႇၼႆႉ ပိူၼ်ႈႁဵတ်းႁိူဝ်း ပိူၼ်ႈဢဝ်မႆႉတူၼ်ႈၼိုင်ႈ သုင်သုင်ႁေၵေႃႈ ပၵ်းၼႂ်းၵၢင်ႁိူဝ်း ပၵ်းတီႈၵၢင်ၵေႃႈဢမ်ႇၸႂ်ႈၵေႃႈ တီႈႁၢင်ႁိူဝ်းၵေႃႈလႆႈ ႁႂ်ႈလႆႈႁႅင်း ၶိုင်ႈၶိုင်ႈၵၢင်ၵၢင် တင်းႁႅင်းႁိူဝ်းလႄႈ တင်းတူၼ်ႈမႆႉၼၼ်ႉၼႃႇ။ ပေႃးပိူၼ်ႈဢဝ်သဝ်ပၵ်းသုင်သုင်ဢႃႉ ပိူၼ်ႈဢဝ်ၽႅၼ်ႇသႂ်ႇ ပေႃးၽႅၼ်ႇသႂ်ႇၼႆ လူမ်းၼႆႉ ထူဝ်းႁိူဝ်းၼႆႉ ပိဝ်လူင်းၵႂႃႇ ၵႂႃႇၸွမ်းလူမ်းတႄႉတႄႉ။ ပေႃးႁဝ်းၵူၼ်းႁဝ်း ၶႂ်ႈႁႂ်ႈၵႂႃႇတၢင်းလႂ်ၼႆ ၵူၼ်းႁဝ်းၶတ်းႁၢင်ၼႃႇ ၶတ်းႁၢင်။ ပေႃးၶတ်းႁၢင်ၼႆၵေႃႈ လူမ်းၼႆႉ ပတ်ႉၵႂႃႇတႄႉၶႃႈဢႃႉ ၼႃႇ။ ပိူၼ်ႈၶီႇႁိူဝ်းၵူႈပွၵ်ႈ ပိူၼ်ႈႁဵတ်းၼၼ် ၵႂႃႇၼႂ်းၼမ်ႉယႂ်ႇၼမ်ႉလူင်။ တူဝ်သီႇၼႆႉ ပွင်ႇဝႃႈ သဝ်ႁိူဝ်း လွင်ႈၽၢႆႇၵႃႉၽၢႆႇၶၢႆ လွင်ႈၽၢႆႇဢုပ်ႇၽၢႆႇလၢတ်ႈ ၼႃႇ တူဝ်သီႇၼႆႉ။ ၵမ်းၼႆႉ ပေႃးမႃးတူၺ်းတူဝ်ႁႃႈ တူဝ်ႁႃႈၼႆႉ ပွင်ႇဝႃႈ သတိ ဝီႇရိယ ဢမ်ႇၼၼ်ၵေႃႈ ပိူၼ်ႈႁွင်ႉဝႃႈ သတိပိၺ်ႇၺႃႇ သတိပိၺ်ႇၺႃႇၶႃႈ တူဝ်ႁႃႈၼႆႉ။ သတိပိၺ်ႇၺႃႇ မီးသတိ မီးဝီႇရိယ မီးသတိ မီးပိၺ်ႇၺႃႇ တူဝ်ႁႃႈၼႆႉၶႃႈၼႃႇ။ တူဝ်ႁႃႈၼႆႉ ႁဵတ်းႁိုဝ်လႄႈၼႆ မၼ်းမိူၼ်ၼင်ႇ ၼိဝ်ႉမိုဝ်းၵူၼ်းႁဝ်းၼႆႉ ႁႃႈၼိဝ်ႉ ၼိဝ်ႉမိုဝ်းၵူၼ်းႁဝ်း ႁႃႈၼိဝ်ႉၼႆႉ ပေႃးႁဝ်းၸႂ်ႉပိၺ်ႇၺႃႇ ႁဝ်းၵေႃႈတေပဵၼ်တႃမိုဝ်းမႃး။ ပေႃးႁဝ်းဢမ်ႇမီးပိၺ်ႇၺႃႇ ႁဝ်းၸဵၼ်းၸႃးတႄႉလႄႈ ၼိဝ်ႉမိုဝ်းႁဝ်းၼိဝ်ႉလဵဝ် ႁဝ်းၵႂႃႇတႅင်းသႂ်ႇပိူၼ်ႈ တမ်သႂ်ႇပိူၼ်ႈ မၼ်းၵေႃႈဢမ်ႇၸဵပ်းၶႃႈ ၼႃႇ မၼ်းဢမ်ႇၸဵပ်း။ ၼိဝ်ႉမိုဝ်းၼိဝ်ႉလဵဝ်ၼႆႉ မၼ်းႁဵတ်းႁႂ်ႈပိူၼ်ႈၼၵ်းၼဵၼ်ၵူၺ်း ၸိတ်းၼဵၼ်ပိူၼ်ႈၵူၺ်း။ ပေႃးဝႃႈၼိဝ်ႉမိုဝ်းႁဝ်းသွင်ၼိဝ်ႉၼႆလႄႈ ပေႃးပွင်ၵၼ်ၼႆ ၵႂႃႇယၵ်ႉပိူၼ်ႈၵေႃႈၸဵပ်းမႃးၶႃႈၼႃႇ။ ႁဵတ်းသင်ၵေႃႈလႆႈ ဢဝ်သွင်ၼိဝ်ႉ လိူမ်ႈမႃး မၼ်းပွင်ႇဝႃႈ လွင်ႈၽွမ်ႉႁူမ်ႈၵၼ်ၼႆႉၵေႃႈ ပေႃးၵေႃႉလဵဝ်ၵေႃႈ မႆႉၵေႃႉလဵဝ် မႆႉတူၼ်ႈၼိုင်ႈ ဢမ်ႇပဵၼ်ထိူၼ်ႇလူင်ၶဵဝ်ၼႃႇ။ မႆႉတူၼ်ႈၼိုင်ႈ ပိူၼ်ႈႁွင်ႉဝႃႈ ထိူၼ်ႇလူင်ၶဵဝ်။ ႁိူၼ်းလင်လဵဝ် ပိူၼ်ႈဢမ်ႇႁွင်ႉဝႃႈဝၢၼ်ႈၼႃႇ။ ႁိူၼ်းလင်လဵဝ် ပိူၼ်ႈႁွင်ႉဝၢၼ်ႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးမီးဢၼ်လဵဝ်ၼႆ မၼ်းပႄႉတူဝ်။ ပေႃးမီးသွင်ဢၼ်ၼႆ မိူၼ်ၼင်ႇၼိဝ်ႉမိုဝ်းသွင်ၼိဝ်ႉ ၵေႃႈမီးႁႅင်းမႃးဢိတ်း။ ပေႃးသၢမ်ၼိဝ်ႉၼႆၵေႃႈ သမ်ႉၵျႃႉထႅင်ႈ။ ပေႃးသီႇၼိဝ်ႉၼႆ သမ်ႉၵျႃႉထႅင်ႈလိူဝ်ၼၼ်ႉ။ ပေႃးႁႃႈၼိဝ်ႉၼႆ ၼိဝ်ႉမိုဝ်းႁဝ်းႁႃႈၼိဝ်ႉၼႆ မၼ်းပဵင်းၵၼ်ၶႃႈ။ ၼိဝ်ႉပွတ်း ၼိဝ်ႉယၢဝ်း ၼိဝ်ႉလဵၵ်ႉ ၼိဝ်ႉယႂ်ႇ မၼ်းၵေႃႈ ၶုၼ်သိၵႃႇႁဵတ်းမႃးပၼ်ဢႃႈ ၶႅမ်ႉၼႃႇၼေႃႈ။ ပေႃႈမႄႈႁဝ်းႁဵတ်းမႃးပၼ်ဢႃႈ ၼိဝ်ႉမိုဝ်းႁႃႈၼိဝ်ႉ ၵူၺ်းၵႃႈႁဝ်းလူဝ်ႇလႆႈမီးသတိ ႁႂ်ႈမေႃၸႂ်ႉၵူၺ်း။ ၼၼ်ႉၼႃႇ ပိူၼ်ႈဝႃႈ ႁႃႈၼႆႉ ပွင်ႇဝႃႈ သတိပၺ်ႇၺႃႇ။ ပေႃးဝႃႈ ၼမ်ႇပၢတ်ႈလူတ်ႉ ၼမ်ႇပၢတ်ႈၵႃး ၼမ်ႇပၢတ်ႈႁိူၼ်းၼႆႉ ပေႃးမီးတူဝ်ႁႃႈၼႆႉ ႁိူၼ်းၼၼ်ႉၼႆႉ ပဵၼ်ၵူၼ်းမီးပၺ်ႇၺႃႇ လၢတ်ႈသင်ၵေႃႈမီးသတိ ႁဵတ်းသင်ၵေႃႈမီးသတိ။ ပေႃးဝႃႈ ၼမ်ႇပၢတ်ႈၽူင်းၼႃႇ ၼမ်ႇပၢတ်ႈၽူင်းၼႆႉ ၵူႈၵေႃႉ မီးတူဝ်ႁႃႈတူဝ် ပေႃးၼႆ ၵူၼ်းၵေႃႉၼၼ်ႉၼႆႉ လွင်ႈႁဵတ်းလွင်ႈသၢင်ႈမၼ်းၶႅမ်ႉ လွင်ႈႁဵတ်းလွင်ႈပွင်မၼ်းၶႅမ်ႉ လွင်ႈဝူၼ်ႉလွင်ႈၸဵင်ႇၸႃးမၼ်းၵေႃႈၶႅမ်ႉ။ တူဝ်ႁႃႈၼႆႉ ပွင်ႇဝႃႈ မီးသတိ ဝီႇရိယ မီးသတိပၺ်ႇၺႃႇ။ ပေႃးပဵၼ်လႆႈတႄႉ လူဝ်ႇမီးၵူႈၵေႃႉၶႃႈ။ တူဝ်ႁႃႈၼႆႉ ၼိုင်ႈတူဝ်ၶႃႈ။ တူဝ်ႁႃႈၼိုင်ႈတူဝ်ၼႆႉ ႁႂ်ႈမီးဝႆႉၼႂ်းမၢႆၽူင်း မီးတူဝ်လဵဝ်လႆႈၶႃႈ။ တူဝ်ႁႃႈၼႆႉ မီးတူဝ်လဵဝ်ၵူၺ်း ၶႅမ်ႉၼႃႇ။ ၵမ်းၼႆႉ တူဝ်ႁႃႈယဝ်ႉ တူဝ်ႁူၵ်းၼေႃႈ။ တူဝ်ႁူၵ်းၼႆႉ တူဝ်ႁူၵ်းၼႆႉ ၵႂၢမ်းတႆးပိူၼ်ႈဝႃႈ ႁႃႈပၼ်ႇတူၵ်း ႁူၵ်းပၼ်ႇၶိုၼ်ႈ။ တူဝ်ႁူၵ်းၼႆႉၼႃႇ ပီႈၼွင်ႉထႆး ၼႂ်းမိူင်းထႆး ၶဝ်တႅမ်ႈတီႈပွင်ႇမၼ်းဝႃႈ တူဝ်ႁူၵ်းၼႆႉၼႃႇ ပွင်ႇဝႃႈ မေႃၵျေႃႇ မေႃပျေႃႇ မေႃသိူဝ်း ယဝ်ႉၵေႃႈ မေႃယုမ်ႉ မေႃၶူဝ် မေႃပျၢၵ်ႈ ယဝ်ႉၵေႃႈ ပဵၼ်ၵူၼ်းမီးငိုၼ်းၼႃႇ ပဵၼ်ၵူၼ်းမီးငိုၼ်း ပဵၼ်ၵူၼ်းမီးငိုၼ်းၶႃႈ။ တူဝ်ႁူၵ်းၼႆႉ ႁူၵ်းၼႆႉမီးငိုၼ်း။ ပေႃးတႅမ်ႈတူဝ်ႁူၵ်းၼႆႉ မၼ်းပဵၼ်ၶူၺ်ႇဝႆႉၶႃႈၼေႃႈ၊ မၼ်းပဵၼ်ၶူၺ်ႇယဝ်ႉၵေႃႈ ပိုတ်ႇၶိုၼ်ႈၵႂႃႇတၢင်းၼိူဝ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ တူဝ်ႁူၵ်းၼႆႉၵေႃႈ ပဵၼ်လွင်ႈမၢၵ်ႈမီးၶႃႈ။ ၵူၼ်းၼၼ်ႉၼိုင်ႈၵေႃႉၼႆႉ ၼမ်ႇပၢတ်ႈႁိူၼ်းၵေႃႈလီ ၼမ်ႇပၢတ်ႈၵႃးၵေႃႈလီ ၼမ်ႇပၢတ်ႈၽူင်းၵေႃႈလီ ပေႃးမီးတူဝ်ႁူၵ်းတူဝ်ၼႆႉ လီဢႃႈ။ မေႃၵျေႃႇ မေႃပျေႃႇ မေႃသိူဝ်း တူဝ်ၵေႃႈဢမ်ႇတုၵ်ႉၶ ၸႂ်ၵေႃႈဢမ်ႇတုၵ်ႉၶၶႃႈ။ ပေႃးမီးတူဝ်ႁူၵ်းတူဝ် လူဝ်ႇမီးၶႃႈ တူဝ်ႁူၵ်းတူဝ် ႁႃႈတူဝ် ႁူၵ်းတူဝ်ၶႃႈၼေႃႈ လူဝ်ႇမီးဝႆႉ ၼႂ်းမၢႆၽူင်းႁဝ်း။ ႁူၵ်းၼႆႉ ပွင်ႇဝႃႈ မၢၵ်ႈမီးၶႃႈၼေႃႈ။ ၵမ်းၼႆႉမႃးတူဝ်ၸဵတ်း၊ တူဝ်ၸဵတ်းၼႆႉ ပွင်ႇဝႃႈ ၵႆႉၶႃႈ။ တူဝ်ၸဵတ်းၼႆႉ ၵႆႉ၊ ပေႃးမီးတူဝ်ၸဵတ်းၼႆႉ ၵႆႉတႄႉတႄႉၶႃႈ။ မီးလၢႆတူဝ်ၵေႃႈလႆႈ မီးတူဝ်ၸဵတ်းၼႆႉၼႃႇ လၢႆတူဝ်ၵေႃႈလႆႈ။ ပေႃးမီးၼမ်ၼႆႉ ၶႅၼ်းၵႆႉ။ ပေႃးမီးတူဝ်ပႅတ်ႇ တူဝ်ပႅတ်ႇၼႆႉ မိူၼ်ၸိူင်ႉၸွၵ်းငိုၼ်းၼႃႇ၊ တူဝ်ပႅတ်ႇၼႆႉ မိူၼ်ၸိူင်ႉၸွၵ်းငိုၼ်း။ ပေႃးၼၼ်ၵေႃႈ တူဝ်ပႅတ်ႇၼႆႉ ပွင်ႇဝႃႈ သထေး မၢၵ်ႈမီး လၵ်းလႅမ် လႅတ်းသႅဝ်း ႁတ်းႁၢၼ်။ သူၸဝ်ႈ တူၺ်းၵူၼ်းသထေး တူၺ်းၵူၼ်းမီးၼႃႇ လႄႈ တူၺ်းၵူၼ်းၽၢၼ် တူၺ်းဢဝ်ၵေႃႈ သူၸဝ်ႈႁူႉၼႃႇ။ ၵူၼ်းၽၢၼ်ၼႆႉ မၼ်းၵေႃႈ ႁဵတ်းသင်ၵေႃႈ ဢၢၼ်းၼႃႈပိူၼ်ႈ ႁဵတ်းသင်ၵေႃႈ ၵူဝ်ပိူၼ်ႈ။ ၵူၼ်းမီး ၵူၼ်းသထေးၸမ်ႉ ႁဵတ်းသင်ၵေႃႈ ဢမ်ႇၵူဝ်ပိူၼ်ႈ ႁဵတ်းသင်ၵေႃႈ ဢမ်ႇဢၢၼ်းၼႃႈပိူၼ်ႈ။ တူဝ်ပႅတ်ႇၼႆႉ ပွင်ႇဝႃႈ ၵူၼ်းမီးၼႃႇ သထေး။ ပေႃးမီးတူဝ်ပႅတ်ႇၼႆႉ ႁဵတ်းသင်ၵေႃႈ ႁတ်းႁၢၼ် လႅတ်းသႅဝ်းၼႃႇ ႁတ်းႁၢၼ် လႅတ်းသႅဝ်း ၸႂ်ႁတ်းၸႂ်ႁၢၼ် ယဝ်ႉၵေႃႈ ပဵၼ်ၵူၼ်းလၵ်းလႅမ် လႅတ်းသႅဝ်း မိူၼ်ၼင်ႇသထေးၶဝ်ၼႃႇ။ ႁဵတ်းသင်ၵေႃႈ ဢမ်ႇဢၢၼ်းၼႃႈပိူၼ်ႈၼႃႇ ႁဵတ်းသင်ၵေႃႈ ႁဵတ်း ဢမ်ႇဢၢၼ်းၼႃႈၽႂ် ၵေႃႈဝႃႈပဵၼ်သထေး။ ပေႃးတူဝ်ၵဝ်ႈၼႆႉသမ်ႉ ၵဝ်ႈၼႆႉလီၼႃႇ၊ ၵဝ်ႈၼႆႉပဵၼ်ဢၼ်ၸွႆႈမၼ်းၶႃႈ။ တူဝ်ၵဝ်ႈၼႆႉ ပွင်ႇဝႃႈ ပေႃးပဵၼ်ၵူၼ်းတေႃႇၽၢႆႉၵေႃႈ မၼ်းပဵၼ်ၸေႃႇၵႃႇၵမ်းလဵဝ်ၶႃႈ တူဝ်ၵဝ်ႈၼႆႉ။ ပေႃးပဵၼ်ၵူၼ်းတေႃႇၽၢႆႉၼႆႉ ပွင်ႇဝႃႈလႆႈၸေႃႇၵႃႇၵမ်းလဵဝ် မီးတူဝ်ၵဝ်ႈ။ ၵဝ်ႈၼႆႉလီၵူႈမဵဝ်းၶႃႈၼႃႇ။ ၵဝ်ႈၼႆႉၵႂႃႇယူႇၸွမ်းဢၼ်လႂ်ၵေႃႈ လႆႈၵူႈမဵဝ်း၊ ၸွႆႈပိူၼ်ႈလႆႈၵူႈတူဝ်၊ ၸွႆႈပိူၼ်ႈ ပွင်ပိူၼ်ႈလႆႈၵူႈတူဝ်ၶႃႈ တူဝ်ၵဝ်ႈၼႆႉ။ မီးပီႈၼွင်ႉထၢမ်မႃးယဝ်ႉ ႁဝ်းတေတူၺ်းပၼ်ၵွၼ်ႇ။ 082-438-8807 ၼႃႇ။ လႄႈၵေႃႈ 088-498-4034။ သွင်ဢၼ်ၼႆႉၼႃႇ ပေႃးဢဝ်လုင်းသြႃႇဝႃႈတႄႉ လူဝ်ႇလႅၵ်ႈတင်းသွင်ဢၼ်ဢႃႉ ႁႃမႂ်ႇၶႃႈ။ တူဝ်ငိုၼ်းမၼ်း ဢမ်ႇပႃး မၼ်းဢမ်ႇပႃးတူဝ်ငိုၼ်းမၼ်းၶႃႈ။ ယဝ်ႉၵေႃႈ မၼ်းဢမ်ႇၸႅင်ႈလႅင်းၼႃႇ မၼ်းဢမ်ႇၸႅင်ႈလႅင်း။ ပေႃးၸႂ်ႉပိူဝ်ႇၸိူင်ႉၼႆၼႆႉ မၼ်းဢမ်ႇၸႅင်ႈလႅင်းႁႂ်ႈမဵဝ်း။ တေဝႃႈႁႃငိုၼ်းၼႆၵေႃႈ ႁႃတင်းပီတင်းပီ လႆႈလႆႈသဵင်ႈသဵင်ႈၵႄႈၼႃႇ။ ႁဵတ်းသင်ၵေႃႈ မၼ်းဢမ်ႇၸႅင်ႈလႅင်းၶႃႈ၊ ပိူဝ်ႇမၼ်းဢမ်ႇၸႅင်ႈလႅင်း၊ မၼ်းဢမ်ႇၸႂ်ႈၵူႈၵၼ်ၶႃႈ ၸိူင်ႉၼႆၼႆႉ။ မၼ်းပဵၼ်ယုၵ်ႉယၵ်ႉၼႃႇ၊ မၼ်းပဵၼ်ယုၵ်ႉယၵ်ႉၼႃႇ၊ တင်းသွင်ဢၼ်ၼႃႇ ပဵၼ်ယုၵ်ႉယၵ်ႉၼႃႇၶႃႈ၊ မၼ်းဢမ်ႇၸႂ်ႈဢၼ်လီမၼ်းၶႃႈ။ ပေႃးပဵၼ်တူၼ်ႈမႆႉၵေႃႈ ပဵၼ်ပိူၵ်ႇၼႆၶႃႈ ၸႂ်ႉဢမ်ႇလႆႈ။ ပေႃးပဵၼ်သႅင်မိူင်းသူႈၼႆၵေႃႈ မၼ်းပဵၼ်မၢၵ်ႇႁိၼ်မၼ်းၵူၺ်း မၼ်းဢမ်ႇၸႂ်ႈသႅင်ၶႃႈ။ ၼမ်ႇပၢတ်ႈၽူင်းဢၼ်ၼႆႉၵေႃႈ မၼ်းပဵၼ်တူဝ်ၵႃႈၼၼ်ႉလၢႆလၢႆၵူၺ်း မၼ်းဢမ်ႇၸႂ်ႈမဵဝ်းလီၶႃႈ။ ၶွင်ယိင်းၸႂ်ၶႃႈၼႆႉ ၵေႃႈၶႃႈၼႃႇ ၶႃႈပႆသႂ်ႇၼႆႉ မၼ်း ပိူဝ်ႇသွင်ဢၼ်ၼႆႉၼႃႇ မၼ်းလူဝ်ႇလႅၵ်ႈတင်းသွင်ဢၼ်ၶႃႈ။ မၼ်းပႆႇၶႅမ်ႉၶႃႈ မၼ်းပႆႇလီ။ 082-438-8807၊ 088-498-4034 ၼႃႇ တင်းသွင်ဢၼ်ၶႃႈ။ လူဝ်ႇလႅၵ်ႈတင်းသွင်ဢၼ်။ ပေႃးဝႃႈ ပေႃးပဵၼ်တူၼ်ႈမႆႉၵေႃႈ ပဵၼ်ပိူၵ်ႇၵူၺ်းၼႃႇ၊ ပဵၼ်တူၼ်ႈမႆႉၵေႃႈ ပဵၼ်ပိူၵ်ႇၵူၺ်း မၼ်းဢမ်ႇၸႂ်ႈလွၼ်ႉ။ ပေႃးပဵၼ်သႅင်မိူင်းသူႈၼႆၵေႃႈ ပဵၼ်မၢၵ်ႇႁိၼ်ၵူၺ်း မၼ်းဢမ်ႇၸႂ်ႈမၢၵ်ႇႁိၼ် မၼ်းဢမ်ႇၸႂ်ႈသႅင်ၶႃႈ။ ဢၼ်ၼႆႉၵေႃႈ ပဵၼ်တူဝ်ၵႃႈၼၼ်ႉယူဝ်းယူဝ်းၵူၺ်း မၼ်းဢမ်ႇၸႂ်ႈမၢႆၽူင်းဢၼ်လီ။ ၽႂ်ၸႂ်ႉၵေႃႈ မၼ်းၵေႃႈဢမ်ႇလီၶိုၼ်ႈၶႃႈ ဢမ်ႇလီ မၼ်းပႆႇလီၶႃႈၼေႃႈ။ ၶႅၼ်းတေႃႈ ႁႃမႂ်ႇတင်းသွင်ဢၼ်ၶႃႈၼေႃႈ။ ဢၼ်ၼႆႉၵေႃႈ 062-962-7196။ ပေႃးဢၼ်ၼႆႉတႄႉ ၸႂ်ႉလႆႈယူႇ ၸႂ်ႉလႆႈၶႃႈ။ ၸႂ်ႉလႆႈ ၸႂ်ႉၼႆႉလႆႈယူႇ။ ပဝ်ႇၸိူင်ႉၼႆ ပဝ်ႇၽတ်ႉလူမ်း။ 098-438-6449 ပိူဝ်ႇထူဝ်း ဢၼ်ၼႆႉၸွင်ႇလီၶႃႈ၊ ဢၼ်ၼႆႉလီၶႃႈ လီတႄႉတႄႉၶႃႈ၊ ဢၼ်ၼႆႉတႄႉ လီတႄႉတႄႉၶႃႈ။ 64 ၼႆႉၵေႃႈ ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ၶႃႈ။ 64 ၼႆႉ မီးငိုၼ်းမီးၶမ်း၊ 86 ၵေႃႈ လႆႈငိုၼ်းလီ၊ 44 ၼႆႉၵေႃႈ ပဵၼ်ၵူၼ်းမေႃလၢတ်ႈမေႃၸႃ၊ 49 လၢတ်ႈသင်ၵေႃႈ ပိူၼ်ႈႁဵတ်းၸွမ်းၶႃႈ ၶႅမ်ႉၶႃႈၼႆႉ။ ၶႅမ်ႉၶႃႈ ဢၼ်ၼႆႉလီၶႃႈ။ မိူဝ်ႈၼႆႉဝၼ်းသုၵ်းၶႃႈၼေႃႈ ႁဵတ်းၵၢၼ်ႁဵတ်းငၢၼ်းၶႃႈ တႄႇဝႃႈပိူၼ်ႈမႃးတူၺ်းၼမ် ပေႃႈမႄႈပီႈၼွင်ႉၶဝ် တီႈယူႇတၢင်းမိူင်းတႆးတႄႉ ပဵၼ်ၵၢၼ်သုၼ်ႇတူဝ်ဝႆႉၼႃႇ ပဵၼ်တၼ်းၶႃႈ။ ပေႃးမႃးယူႇမိူင်းထႆးတႄႉ လႆႈပဵၼ်လုၵ်ႈၼွင်ႉပိူၼ်ႈ လႆႈပဵၼ်လုၵ်ႈၼွင်ႉပိူၼ်ႈ လႆႈပဵၼ်တပႄးပိူၼ်ႈ လႆႈပဵၼ်လုၵ်ႈၸၢင်ႈပိူၼ်ႈ ပိူၼ်ႈ ဝၼ်းသုၵ်းၼႆႉ ပိူၼ်ႈႁဵတ်းၵၢၼ် ၵူၺ်းၵႃႈ ဝၼ်းသဝ် ဝၼ်းတိတ်ႉတႄႉ ပိူၼ်ႈသမ်ႉလိုဝ်ႈပၼ်ၼႃႇ။ ဝၼ်းသဝ် ႁႂ်ႈဝၼ်းတိတ်ႉ သမ်ႉလႆႈလိုဝ်ႈ လႆႈႁဵတ်းၵၢၼ်ၶႃႈ။ ဢၼ်ၼႆႉ 088-401-4043 ဢၼ်ၼႆႉတႄႉ မၼ်းပႆႇမီးငိုၼ်းၶႃႈ။ ဢၼ်ၼႆႉၶႃႈလူး ၸွင်ႇလီၼႆႉ ဢၼ်ၼႆႉတႄႉ မၼ်းမီးငိုၼ်းၶႃႈၼေႃႈ မၼ်းမီးငိုၼ်းၶႃႈ။ ႁႃမႂ်ႇၶႃႈ ႁႃမႂ်ႇ။ 2 မူင်း ယိၼ်းၸူမ်းၶႃႈ ယိၼ်းၸူမ်းၶႃႈ တီႈၵူတ်း တုၵ်ႉၸႂ်ပၼ်။ ဢၼ်ၼႆႉ မီးၽႂ်ၽွင်ႈၼႆႉ သီႇၵေႃႉ 40 50 53။ ၸႂ်ႈ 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 တူၺ်းၵွၼ်ႇ။ 065559 33247။ ၶႅမ်ႉဢႃႈ ၶႅမ်ႉၶႃႈ လီၶႃႈ လီၶႃႈ လီတႄႉတႄႉၶႃႈ လီတႄႉတႄႉၶႃႈ။ ၶွပ်ႈၸႂ် ၶွပ်ႈၸႂ် ယိၼ်းၸူမ်းၶႃႈ ယိၼ်းၸူမ်းၶႃႈ။ ဢၢၼ်ႇၵႂၢမ်းၵႂၢမ်းထုၵ်ႇၼႃႇ။ ႁႂ်ႈမီးယိူင်းမၢႆ ဢမ်ႇၵိၼ်ၶဝ်ႈ သၢႆၸႂ်တိုၼ်းတေတၢႆ။ ၵူၼ်းဢမ်ႇၵိၼ်ၶဝ်ႈ တိုၼ်းတၢႆ။ ၵူၼ်းဢမ်ႇတူၺ်းလိၵ်ႈ တၢင်းႁူႉတိုၼ်းႁၢႆ။ ၵူၼ်းဢမ်ႇဝူၼ်ႉၸွမ်း ဢွၵ်းဢေႃ တိုၼ်းတၢႆ။ ၵူၼ်းဢမ်ႇႁဵတ်းသင် တိုၼ်းပဵၼ်ၵူၼ်းပႅတ်ႈလၢႆ။ ၵူၼ်းဢမ်ႇၶတ်းၸႂ် တိုၼ်းဢမ်ႇထိုင်တီႈယိူင်းမၢႆလႆႈ။ ႁဵတ်းဢမ်ႇမႅၼ်ႈလၢႆး ႁိူဝ်ႉႁႅင်း သဵင်ႈပႅတ်ႈလၢႆလၢႆ ၼႆဝႃႈ။ ၶႅမ်ႉၸႃႉ။ ဢူဝ်ႈ မႂ်ႇသုင်ၶႃႈ မႃးၼမ်ၼႃႇၵမ်းၼႆႉ 45 ၶိူဝ်းတႆး ၶိူဝ်းႁတ်းႁၢၼ်။ ထွမ်ႇၵႂၢမ်းၼႆႉ ဢမ်ႇတင်ႈလၢတ်ႈသင်ၵေႃႈ ထွမ်ႇၵႂၢမ်းၼေႃႈ ၽုၺ်ႇၵႂၢမ်းၶႅမ်ႉၶႅမ်ႉပၼ်။ ၵႂၢမ်း ၽုၺ်ႇၵႂၢမ်းၶႅမ်ႉၶႅမ်ႉၵွၼ်ႇ လိူၵ်ႈမႃး ၵႂၢမ်းပၢၼ်ၵဝ်ႇ။ ပၢၼ်ၵဝ်ႇ။ 088 401 4043။ ဢၼ်ၼႆႉ မၼ်းမီးငိုၼ်းၶဝ်ႈ 088 401 40443 ၼႆႉ မၼ်းမီးငိုၼ်းၶႃႈ။ မၼ်းပႃးတူဝ်မီးငိုၼ်းမၼ်းၼႃႇ၊ ပေႃးတူဝ်မီးငိုၼ်းၼႆႉ လူဝ်ႇပဵၼ် 2828 2882 2442 6446 3663 5665 ၸိူဝ်းၼႆႉပဵၼ်တူဝ်မီးငိုၼ်းၶႃႈ။ ဢၼ်ၼႆႉမၼ်းပႃးတူဝ်မီးငိုၼ်းမၼ်းၶႃႈ။ ဢၼ်ၼႆႉၸႂ်ႉလႄႈၶႃႈ၊ ၸႂ်ႉၼႆႉ ၸႂ်ႉ 061771162 ၸႂ်ႉဢၼ်ၼႆႉလီၶႃႈ၊ ဢၼ်ၼႆႉလီဢႃႈ၊ ၸႂ်ႉဢၼ်ၼႆႉလႄႈၶႃႈ။ ယိၼ်းလိူဝ် မႂ်ႇသုင်ၶႃႈ မႂ်ႇသုင်ၶႃႈ။ ယိၼ်းၸူမ်းၶႃႈ မႂ်ႇသုင်ၶႃႈ။ ယူႇလီမိူၼ်ၵၼ်ၶႃႈ။ ပုင် ပုင်တြႃး ၽႂ်ၵေႃႈယိပ်းမၼ်းၵိၼ်ၼႆႉ ဢွၼ်ၽွမ်ႉၵၼ် ထပ်းတၢၼ်းယၢၼ် ၸင်ႇၶႃႈတေႃႇၶမ်းၸဝ်ႈလၢႆပႃး။ ပီၼႆႉ ၶဝ်ၸဝ်ႈၸင်ႇႁဵၼ်းဢဝ်ဝႃႈ ၵုသူဝ်ႇတႃႇၼယႂ်ႇ ပၢင်ထပ်းတၢင်း တၢင်းလူႇပီၶမ်းမၼ်းၵႃး ထိုင်ဢတီႈပေႃးလႆႈမႃး မိူဝ်ႈဝၢင်းၸူးမႃးၸၢတ်ႈထႅင်ႈ ၼွင်ႉၼႅင်ႈပေႃးတွႆႇႁႆႈမႃးၵႃႈ ဝိတ်းဢႅင်ႈဝိတ်းဢႅဝ်ႇ။ လွင်ႈဝႃႈ ၺႃႇတိပိၵ်ႈၼွင်ႉဢိူၺ်း သင်မီးပွႆးမီးလၢမ်းလၢင်းၶိူဝ်း လႆႈၶၢမ်ႇသွၼ်ႉမႃးၽႅဝ် ၶႂ်ႈဢဝ်ၵေႃႈ ပိူဝ်ႈတၢင်းၵႂႃႇၼမ်ပူၼ်ႉၵူႈတွၼ်း မဵဝ်းပူၼ်ႉမီးမေးၼႆႉ ပဵၼ်ၼႆၶႂ်ႈဢဝ်ဢႃႈ။ မိူၼ်ၵၼ်တင်းဢၼ်ၼူၽႆးမီးႁၢင်ႈ ၽလင်ႇၵူၼ်းၵျေႃႇဢၢႆႈဝႃႈ ပဵၼ်ၵိၼ်ၵေႃႈယင်းပဵၼ်ၼွၼ်းဝႃႈ ၶႂ်ႈလူမ်းၵူႈၶိုၼ်းၵူႈၶိုၼ်း ႁူႉတိုၼ်းဝႃႈ ဢမ်ႇယူႇၽႅဝ်ဝတ်းဝတ်း တွၼ်ႈမိူင်းၵိုင်လႄႈၼႃႇ။ ဝတ်ႉတႄႉၵေႃႈဝႃႈ လဵၼ်ႈပုၵ်ႈဢွၼ်ႇတွၼ်ႈတွႆႇၼႆႉ လူလႆႈသုၽသီႇတၢမ်ႇ မင်ႇၵလႃႇပၼ်ပီႈၼွင်ႉၸဝ်ႈၵွႆးၶဝ်ၸဝ်ႈဝႃႈ ၽႂ်ပေႃးလႆႈၵိၼ်လႆႈလူႇလႆႈယူႇ လူၺ်ႈဢႃႇယုဝၼ်ႇၼ သုၶ ပလ ပတိၽႃႇၼ ယသ ၶိတိ သီႇရိ တေႇၸ လႃႇၽ ၽေႃးၵေႇဝႃႈ ၽႅဝ်ၸိုင်ႁႂ်ႈပေႃးထိုင်မိူင်းၼိပ်ႉပၢၼ်ႇ ၵဝ်ႈၶၢၼ်ပုင်ႇသွမ်ႇထီး သူၵ်ႉၵႃႇပႆၵႂႃႇမႃးၼိပ်ႉပၢၼ်ႇၽြႃး လူင်ၼႆႉ ႁဵတ်းသင်ၵေႃႈ တေႃႇၵေႃႇသင်ၵေႃႈ ၵျႃႉၵႃႉသင်ၵေႃႈ ဢွင်ႇသွင်ႇတႅင်းၵေႃႈ မျွၵ်ႈ ႁႂ်ႈပေႃးၵျႃႉသေ မူႇၵူႈပွၵ်ႈပွၵ်ႈၵွၼ်ႇ ၵႂႃႇၵူၼ်းယွမ်ႁႂ်ႈၸဵဝ်းပီး မင်ႇၵလႃႇပၼ်ၸဝ်ႈၵွႆးၶဝ်ၼႆႉၼႃႇ။ လွင်ႈဝႃႈ ဢဝ်ၵၼ်ၼႆႉ ပၢၼ်ၼႃႈဝႃႈ ၺႃႇတိပိၵ်ႈၼွင်ႉ ၵူႈၵေႃႉၵူႈၵူၼ်းဝႃႈ ၽႅဝ်ၸဵမ်ၼႃးၶူင်း လူင်းၸဵမ်မႃး ၽႅဝ်လၢင်းၶိူဝ်း လၢႆၸိူဝ်ႉလၢႆၸိူဝ်ႉ ၵူႈၵေႃႉၵူႈၵူၼ်းၶႃႈယႃႇ ဢဝ်ၵၼ်ၼႆႉ ပၢၼ်ၼႃႈဝႃႈ ႁႂ်ႈပေႃးလွတ်ႈၵႃႈလွင်ႈတၢင်းၼဝ်ႈလႄႈ ၽေးဢရိယပေႇမႃးဝႃႈ တေဝၼ်းယၢၼ်သူ ၵူႈတႅမ်ႇယၢမ်းၵၢမ်ႇယေႃး ဢမ်ႇလႆႈသူလေႃႇမႃး ပွင်ႇၽႅဝ်တီႈၼႂ်းဝၼ်းၼႂ်းၼႃး မင်ႇၵလႃႇပၼ် ၵူႈၵေႃႉၵူႈၵူၼ်း တဝၼ်းလူႉသုင်ၸွႆႈၼမ်ၵမ် ၵီႈမျႃး ၸုတ်ႈပီႈၼွင်ႉဝၢၼ်ႈႁၢတ်ႇ မႃးၵၢတ်ႇၶွင်လေႃႇ ပေႃးလႆႈလူင်ၼႃႇ။ လင်ဝႃႈ တၢၼ်ႇၵျွင်း တၢၼ်ႇယႃႈလႅင် ၵႃႈၽုၵ်ႇ တွႆႇၼိမ်ဢဝ်ၶႅၵ်ႇမၼ်းၼႃႇ ၵႆႇၶႂ်ႈဢဝ် ၶွင်ဝၢၼ်ႈၼႆႉၵေႃႈ ၸၢႆးဢမ်ႇပိူင်ႁူႉၸၵ်းၸေးဝႃႈ သင်ၸိူဝ်ႉဝႃႈ ႁူႉၵၼ်ၼၼ်ႉပဵၼ်ဝၢၼ်ႈၼၼ်ႉ ၵၼ်ၼၼ်ႉပဵၼ်ဝၢၼ်ႈၼႆႉ ပုၼ်ႉၼႆႉတႄႉ မင်ႇၵလႃႇပၼ်ႁမ်သေသေ တၢၼ်ႇယွင်ႈတၢၼ်ႇယႃႇၵႂႃႇ ၵူၼ်းၵျွႆႇၽၢၼ်မႄႈ ဢဝ်ၶႅၵ်ႇမၼ်း ပေႃးပဵၼ်ႁၢင်ႈလၢၼ်ႇၼႃႇ လူတ်ႉမႃးသႂ်ႇၵေႃႈ ၵဵပ်းမႃးပုတ်ႈၼႃႇ သေသေၶမ်း ၼွင်ႉဢိူၺ်း ပီႈဢွၼ်ႇဢိူၺ်း ၸွပ်ႇလွၼ်ႉၼႃႇၵေႃႈ ဢၼ်ၼႆႉ ႁဝ်းႁၵ်ႉသူၼွင်ႉ ယၢင်ႇႁူႉၵၼ်ၼႃႈႁိူၼ်းၼႃႈယေး ႁူႉၸႄႈႁၢင်ႈပွမ်ႇ မီးတီႈတီႈၼိုင်ႈ။ သွႆး ၵႂႃႇပွႆႇၼိုင်ႈၶႅၼ်းၶိုၵ်ႉ ၵႂႃႇယူႇတီႈၼမ်ႉလိုၵ်ႉ ၶႅၼ်းႁၢင်ႈၵေႃႈၶၢတ်ႇ ၸၢႆးၶႂ်ႈယွၼ်းလၢတ်ႈ ဢုပ်ႇတေႃႇၶၢၼ်တၢၼ်ႈလွင်ႈတူၺ်း။ ၼႄႇၼႄႇ ပွၼ်ႉဝႆႉဝႃႈ သတၢင်ႇၸွတ်ႇပီႈၼႆႉယႃႇသမ်ႉ မီးလွင်ႈတၢင်းတုၵ်ႉတၢင်းသုၵ်ႉ ၶၢမ်ႇယၢၵ်ႈၼၢင်း ပႃးတၢင်းပျေႃႇ ၵႂႃႇလွမ်ပႂ်ႉမိူဝ်းတူၺ်း။ ၵွႆးႁၢင်ႈၶမ်ယုမ်ႇယမ်ဢွၼ်သၢင်ႈတေႃႇ ၼေႃႈ ဝၢႆးဝႃႈ ဝၢႆးဝႃႈ ႁူင်းၶဝ်ပီႈၼႆႉ ယူႇလႆႈပဵၼ်ၼႃႈႁိူၼ်းဢွၼ်ၸွမ်ၵွမ် ၼွၼ်းထွမ်ႇသဵင် ၶိုၼ်ႈၸႂ်တႂ်ႈၵၢင်ဝႃႈႁဝ်းသူ ပိူၼ်ႈႁၵ်ႉၼႆၵေႃႈ ပီႈတီႈၵေႃႈ ဢိတ်းယူႇၼႃႇ။ ဢမဵဝ်းမႄႈႁၢင်ႈၼႆႉ ၵွပ်ႈပိူဝ်ႈၶမ်းၸဝ်ႈဢဝ်ၵႂႃႇ ယၢမ်းသေပေႃးၸၢႆးဢမ်ႇၶႃႈလႃႇ မေႃၵႆႉတေႃႇၽၢႆႇၸူး ႁွတ်ႈဢူးမၢၵ်ႇၵႅဝ်ႈ လဵင်ႉပဵၼ်ၵူၼ်းပႃးႁေႃ ၼႆလႄႈ ၼင်ႇဢဝ်ၶဝ်ႈႁဵတ်းၶေႃႈႁိူၼ်း။ ဢၼ်ၼႃႈၵေႃႈသွင်ၵမ်း ဢၼ်ၼႃႈၵေႃႈသွင်သမ်ႉ ၶႄႇၵႆႉၵိၼ်လဝ်ႈမဝ်း ၵႆႉၵဝ်းၽူႈယိင်းလိင်းလၢႆ ၶႆႈၵႂၢမ်း လႄႇလၢႆႁိူၼ်းယူႇလၢႆ။ ၶမ်းဢိူဝ်ႈၵေႃႈသမ်ႉၼႆၼေႃႈ ပီႈတေလၢတ်ႈၵႂႃႇ ဢမ်ႇၼၼ်ၵေႃႈၼေႃႈ ႁဵတ်းၵိၼ်ဢၵူႇလီ ဢသီႇပိၼ်ႇႁၢင်ႈ သဵၼ်ႈတၢင်းပိူင်ပႆ ပႆၸႂ်ၼႆလႄႈ ၸၢႆးၶႂ်ႈထၢမ်တွင်းတူၺ်း ဢၵျၢင်ႉဢၵႄႈ ဢၼ်ၶမ်းလဵၵ်းသႅင်ၼႃႇ။ ဢေႃႈ ႁၢင်ႈၶမ်းၼွင်ႉဢိူၺ်း ပီႈတီႈမႆႈဢုပ်ႇဢဝ် ၶူဝ်းၼွင်ႉၵဝ်ႇၵဝ်ႇၼႆၵေႃႈ ၸၢႆးပီႈတီႈသမ်ႉႁႃၸိုဝ်ႈငိုၼ်းဢွၼ် သေသိုဝ်ႉသုၵ်ႈပၼ် ၼွင်ႉႁၢင်ႈၶမ်း ယႃႇပေၸိၵ်းၵူဝ်တၼ်ၼႃႇပီႈ။ ၵေႃႈ ပေႃးမီး ပေႃးၼွင်ႉဝႃႈတႄႉၵေႃႈ ပီႈၵေႃႈမီးထႅင်ႈၵွၼ်ႇၼႃႇ။ ဢေႃႈၶႃႈ ၼႆပီႈဝႆႉဝႃႈ ၶမ်ႈၽွင်ႈၶမ်ႈႁိုဝ်ဝႆႉၽွင်ႈ တီႈၶႃႈ။ ပေႃးပီႈဝႃႈတႄႉ ႁႂ်ႈၼွင်ႉၵေႃႈ ပီႈၵၢင်ႁၢင်ႈ ႁဵဝ်ႈၵိၼ် ပွတ်းမိုဝ်းပုတ်းပႆသေ ဝုတ်းဝုတ်းၼႆ မီးၼမ်ၼမ်ၼႃႇ။ ၵႆႉၵႃႈၼေႃႈ ၼႆႉ ပိူၼ်ႈမႃးၶျႃႉသူး ႁႂ်ႈပီႈၼွင်ႉသွင်ၵေႃႉ ထေႃႇၵၼ်ဝႃႈၼႃႇ။ ၵူၺ်းၵႃႈ ပီႈမေႃသေ မေႃသေ ၵူၺ်းၼႃႇ မၢင်တူၺ်းၵွၼ်ႇၼေႃႈ။ ဢေႃႈၶႃႈ ပီႈၸၢႆးသႅင်ၸႂ်လႄႈ ပေႃးၼၼ်ၵေႃႈ ပေႃးပီႈၶႂ်ႈဝၵ်ႉၼွင်ႉၵေႃႈ ပၼ်ၼွင်ႉႁႂ်ႈၶႃႈလႄႈ ၼႆဝႃႈ ငိုၼ်းမႃးၵႆႉ ပေႃႈလဵင်ႉလုၵ်ႈႁဝ်းဝႃႈ။ ၶႃႈ ပေႃးလႆႈၵေႃႉသွင်မၢင်ဢဝ် ၼွင်ႉယႃႇမၢၵ်ႇတႃမၢၵ်ႇလီဝႆႉ။ လွင်ႈတၢင်းႁၵ်ႉတၢင်းပႅင်း ဢၼ်ပီႈမီးၼိူဝ်ၼွင်ႉမၼ်းသႅင်ၵႃႈၼၼ်ႉၼႆႉ ၼွင်ႉ ၵမ်းၼႆႉလႄႈ ပီႈၶႃႈၼေႃႈ ၵမ်းၼႆႉၼေႃႈ။ ၼွင်ႉပႂ်ႉထွမ်ႇၼႃႇ။ ဢေႃႈၶႃႈ ၼႆႉဢၼ်ၸႅၼ်ႇၶႃႈၼႃႇ။ ၼႆႉဢၼ်ၸႅၼ်ႇၼႃႇ မႄႈထဝ်ႈမႃးယွၼ်း ႁႂ်ႈပီႈၼွင်ႉထေႃႇၵၼ်ၼႆႉ ၶႅၼ်းတေႃႈ မုင်ႈမွင်းႁပ်ႉထွမ်ႇသေၵမ်းၶႃႈ။ ဢၢႆတူၺ်းၼေႃႈ။ သွင်ဝႃႈ ၼွင်ႉဢွၼ်ႇပီႈၼေႃႈ ႁၵ်ႉတၢၼ်ႇၼမ် ၵူဝ်ပိူၼ်ႈတၵ်းၵိၼ်၊ ႁၵ်ႉတၢၼ်ႇလဵၼ်ႈ ၵူဝ်ပိူၼ်ႈႁဵတ်းၼႃး၊ ႁၵ်ႉတၢၼ်ႇလွႆလူင်တူၼ်ႈၼႃး ၵေႃႉၵူႈယၢမ်း မိူဝ်ႈၽႆးမႆႈလၢမ်း ပၢၵ်ႇၵူဝ်တိူဝ်ႉမွၼ်းသူၺ်ႇ။ ပီႈၸၢႆးသႅင်ၸႅၼ်ႇၼႆႉ ပေႃးပီႈႁၵ်ႉၼွင်ႉထၢၼ်ႇၼၼ်ႉတႄႉ ၼွင်ႉပေႃးဢမ်ႇၶႅၼ်းထူၺ်ႈၸႂ် ၼွင်ႉၵူဝ်ၸႂ်ၶၢတ်ႇၶႃႈပီႈဢိူၺ်း။ ဢူၺ်း ယႃႇလူယိင်းဢိူၺ်း ႁဝ်းပီႈႁၵ်ႉသူၼႆႉ ယၢမ်းမိူဝ်ႈပီႈၵိၼ်ၶဝ်ႈၼႆႉၵေႃႈ ႁိုဝ်သမ်ႉလူင်းၵမ်း၊ ယၢမ်းမိူဝ်ႈပီႈၵိၼ်ၼမ်ႉၼႆႉၵေႃႈ ႁိုဝ်သမ်ႉလူင်းငႃႈလႄႈၼႃႇ ၵႄႈၵူဝ်ငႃႈၶေႃး။ ဢေႃႈၶႃႈၼႆႉ မႄႈၼႆႉၵေႃႈ လႅၼ်ႈၵၼ်တူၵ်းၵႃႈလၢႆးၶႃႈၼႃႇ။ လႅၼ်ႈၼႃႇ။ ပီႈၸၢႆးၸူးၼႆႉ ၸဵမ်မိူဝ်ႈမိူင်းဝႃႉပႆယႃႇ တႄႇမိူင်းၶႄႇပႆပေႃႇ ၸဵမ်မိူဝ်ႈၸဝ်ႈႁေႃၼေႃႇ သီႇပေႃႉပႆတၢင်း ၸဵမ်မိူဝ်ႈၶမ်းမျႃႉဢူႈ ပဵၼ်ပွင်ၸဝ်ႈသႃႇမႃးလေႃႈ။ ဢူၺ်း ယႃႇလူႉပေႃးဝႃႈမႃး ၶႂ်ႈၶိူဝ်းလွင်ႈၸိူဝ်းပီႈႁၵ်ႉသူတႄႉ ယိင်းဢိူၺ်း ၸွၼ်ႇမူတ်းလႅင်းတႅင်သေ မႄႈမတ်ႉပိၼ်ႇတႃႇဢသူပ်းၵေႃႈ ဢဝ်ပီႈတၵ်းဢႃႇမႃး မီးမိူဝ်ႈဝၼ်းၸၢၼ်ဝၼ်းၸၢင်ႇ ၼွင်ႉဢိူၺ်းၼေႃႈ။ ၸူမ်းၼမ်ၼမ်ၶႃႈ ပီႈၸၢႆးသႅင်ၸႅတ်ႈဢိူၺ်း။ ဢိူဝ်ႈ လူၼွင်ႉဢိူၺ်း သူၼႆႉၶဝ်ပဵၼ်ၽဵဝ်ႈတူဝ်မိူၼ်မူႇၵၢင်ၼွင် လႅင်ႁွင်ႇတၢင်းၵႄႈ တူၺ်းၼႄလူလွမ် ပေႃးၶႂ်ႈသေယွမ်သွမ်းၼင်ႇတႄႉၼေႃႈ မိူင်းၵၢင်ဢိူၺ်း။ ပီႈၸၢႆးသႅင်ၸႅတ်ႈၼႆႉ ႁႂ်ႈမိူဝ်ႈၼင်ႈသူပ်းၵႂၢမ်းပီႈလၢတ်ႈတႄႉတႄႉၶႃႈၼႃႈ။ ဢိူဝ်ႈ လူသူၼႆႉ မိူၼ်ၼင်ႇမူႇယူႇၼမ်ႉသၢပ်ႇ တႃႈၶၢႆၼွင်ဢႃႈ ပွင်ဢႃႇၵၢၼ်ယၢၵ်ႈၵေႃႈ တၵ်းယူႇၼႂ်းၵႄႈၵၢင်တိုင်ႇ။ ဢၼ်ၼႆႉ ဢၵျွင်းပီႈၸၢႆးသႅင်ၸႅတ်ႈၼႆႉ ဝႃႈလီၵေႃႈမေႃ ဝႃႈၸႃႉၵေႃႈမေႃၶႃႈလူးၼႄႈ။ ပေႃးဝႃႈၸႃႉၵေႃႈ ၸႂ်ပေႃးၶီ ဝႃႈလီၵေႃႈ ၸႂ်ပေႃးၸူမ်းတႄႉၶႃႈၼေႃႈပီႈဢိူၺ်း။ ဢိူဝ်ႈ လူမွၼ်းၸၢင်ႈၼွင်ႉဢိူၺ်း ပီႈၼွင်ႉသူၼႆႉၵေႃႈ မိူၼ်ၼင်ႇပႃယူႇၼမ်ႉသၢပ်ႇတႃႈၼႆၵေႃႈ ႁဝ်းပီႈတၵ်းငႃးၵျၢမ်ႇ ဢဝ်ၶီႈငႃးသိုင်ႈ။ ဢေႃႈၶႃႈ ႁႂ်ႈပေႃးလႆႈၺႃးၵၼ်ၼၼ်ႉၶႃႈၼေႃႈ ပီႈၸၢႆးသႅင်ၸႅတ်ႈဢိူၺ်း။ ၵေႃႈယႃႇၵႃႈတင်ႈႁၵ်ႉၸႂ် ပီႈသူတႄႉ ၵူဝ်လႆႈတူၵ်း ပႃႈလင်ပႃႈလိုၼ်း လုၵ်ႈၸၢႆးပိူၼ်ႈမၢၼ်ႈမႃးၼႃႇ ၵူဝ်ပႆၶိုင်တၢၼ်ႇႁဝ်းဢႃႈ ပီႈၵူၼ်းလမ်ယူႇၼေႃႈ ၼႄႈ။ ဢေႃႈၶႃႈ ပီႈၸၢႆးသႅင်ၸႅတ်ႈ လမ်ပွႆးလမ်ၸႂ်ၸွႆးၶႃႈဝႃႈ လမ်ၽိတ်းၽိတ်း လမ်ၸႂ်တိတ်းၼႆၶႃႈပီႈဢိူၺ်း။ ဢိူဝ်ႈ လူမွၼ်းသႅင်ၼွင်ႉဢိူၺ်းၼေႃႈ သူၼႆႉၶဝ်ပဵၼ်ၸၢမ်ၶမ်းလိုၼ်းယဝ်ႉ ၶဝ်ႈတႃႁဝ်းတူၺ်း ၵေႃႈႁူႉၵူၺ်းဝႃႈ ၸပ်းမႃးၸႂ်သူၼေႃႈ။ ဢေႃႈၶႃႈ ၼႆႉၶိုဝ်း မိူၼ်ၼင်ႇသူပ်းၵႂၢမ်းပီႈလၢတ်ႈ တီႈတီႈ တီႈတီႈ ၸႂ်မိူၼ်ၼင်ႇၵႂၢမ်းပီႈလုၵ်ႈၼႆႉၵူၺ်းၶႃႈၼႃႈပီႈ။ ၼႆလူး သူၼႆႉၶႃႈ မိူၼ်ၼင်ႇလူင်မွၵ်ႇၸႃႇၸွင်ႇ ၵီႈယူႇတီႈပူၺ်မႂ်ႇ ၸႂ်ပီႈႁဝ်းတႄႉ ဢၢင်ႈဢဝ်မႆႉယၢဝ်းၶဝ်ႈ ယိုၼ်းယိုၼ်းပႅၼ်ႉ ဝႃႈၼႆၵေႃႈ မၼ်းၼႃႇ ဢမ်ႇထိုင်လႆႈလႃႈလႃႈ။ ဢလူဝ်း ပီႈ ၵွၵ်ႇၸႃႉၸွင်ႇၵီႈ ပီႈပႆႇၸၢင်ႈယူႇမူၼ်ႈၼႃႇ ပီႈတေယူႇပႂ်ႉငဝ်းတူၼ်ႈ မိူဝ်ႈလူဝ်ႇမႃးပဝ်ႇ ဢဝ်ႁူင်တူၵ်းမႃး။ ဢေႃႈၶႃႈ ပီႈၸၢႆးသႅင်ၸႅတ်ႈဢိူၺ်း ၼႆႉၼွင်ႉယိင်းၸူမ်းၼႃႇၶႃႈ လႆႈငိၼ်းၶေႃႈသူပ်းသႂ်ႇၵႂၢမ်းပီႈ ၼႃႈလႅၼ်ၵေႃႈၸူမ်း လၢတ်ႈလူမ်းၵေႃႈယုမ်ႇၶႃႈပီႈဢိူၺ်း။ ဢူၺ်း ဢႃႈ ၵႃႈယိင်းဢိူၺ်း တၢင်းႁၵ်ႉၵၼ်ၼႆႉ ႁဝ်းပီႈတၢင်းလၢတ်ႈတၢင်းသမ်ႉဢၼ်ၼႃႇၼႃႇ ၶွင်ပိူဝ်ႈႁဝ်းပီႈပဵၼ်တုၵ်ႉၶတႃႇ မၼ်းမိူဝ်းတိုၵ်ႉတၢင်းသူယူႇ ယူႇၼႆၼေႃႈ။ ပီႈ လွင်ႈတၢင်းႁၵ်ႉၼႆႉ မီးၵူၼ်းၽၢၼ်ၵူၼ်းမီးၶႃႈၼႃႇ။ ဢၢႆႈၵႃႈဝႃႈ ပေႃးလွင်ႈတၢင်းႁၵ်ႉၵၼ်ၼႆႉ ႁၵ်ႉတၢၼ်ႇၼမ်ႉ ၵူႈပိူၼ်ႈတၢင်းၵိၼ်ယဝ်ႉ၊ ႁၵ်ႉတၢၼ်ႇယဵၼ် ၵူႈပိူၼ်ႈႁဵတ်းၼႃး၊ ႁၵ်ႉတၢၼ်ႇလွႆလူင် တူၼ်ႈလၢႆး ယၢမ်းမိူဝ်ႈၾႆးမႆႈလၢမ်းပၢၵ်ႇ ၵူဝ်မၼ်းတိူဝ်ႉၺႃးသူၵူၺ်း။ ၵူၺ်းၵႃႈ ပီႈသမ်ႉဝႃႈ ၸွၼ်လၢတ်ႈၵေႃႈၸူမ်း ၸွၼ်လၢတ်ႈၵေႃႈပီႈၸူမ်းယဝ်ႉၼႆ ၸွၼ် လႆႈထူပ်းႁူပ်ႉၺႃးတီႈၼႂ်းမွၵ်ႇမွႆလူမ်ႉဝႆႉၵေႃႈ ပီႈၼွင်ႉတီႈၸဝ်ႈၶမ်းႁၢင်ႈလီ။ ဢေႃႈၶႃႈ ပေႃးၼၼ် ပီႈၸၢႆးသႅင်ၸႅတ်ႈ ပႂ်ႉထွမ်ႇပွတ်းတွၼ်ႈတွၼ်ႈၶႃႈၼႃႈ ပေႃးႁဵတ်းယၢဝ်းတႄႉ ၵူဝ်ဝႃႈ မၢၼ်ႇ ၶႃႈ တီႈလဵဝ်ၵေႃႈ သႃႇထု လုၵ်ႈပီႈဢိူၺ်း ၵႂႃႇတီႈလၢတ်ႈၼႄတၢင်းပဵင်း ဝၼ်းလဵင်ႉပီႈၼႃႈ ၽႂ်ၶိုတ်းၼႃႈႁဝ်း ၵႃႈပဵၼ်ၵူၼ်းသဝ်း တီႈၼႂ်းတလွၵ်း ၵႃႈၵမ်ႇၽႃႇ ၼႂ်းၸိုင်ႈၸူၼ် ၵူႈၼွႆႉပီႈၼွင်ႉ။ ၵူၼ်းႁႆႈတူၵ်းၵိၼ်ၼမ်ႉ ၼႂ်းၵုင်းထူၼ်ႈၼေႃႈ ပေႃးဢမ်ႇၸႂ်ႈလုၵ်ႈၶိူဝ်းၸဝ်ႈၶိူဝ်းၶုၼ်ၼႆ ၼွင်ႉဢဝ်ယူႇ။ ပီႈဢိူၺ်း မၼ်းၼႆႉလႆႈဝႃႈ ၵၢမ်ႇယႃႇ မုၼ်ယႃႇ တီႈပီႈဝႃႈၼေႃႈ သဵင်ၼွင်ႉယိင်း ပီႈႁဝ်းလႆႈမႃး ၵႂၢမ်းယဝ်ႉသူႇတေႃႇ ၶုၼ်ပီႈမဵဝ်းၸဝ်ႈမဵဝ်းၶုၼ်ၼႃႇ မုၼ်ၼႃႇ ၼၢင်းၼၢင်း ပီႈတီႈသၼ်မႃး ထႅပ်ႈသူၼႆႉ ယိင်းဝၢင်းၼႃႇ ဢွၼ်ႁဝ်းပီႈ ၸွၼ်ၸူမ်းၼႃႇ ပီႈၸွၼ်ၸူမ်း။ ၼွင်ႉလၢတ်ႈတီႈၵေႃႈ ပီႈၸူမ်းယဝ်ႉ၊ ၼွင်ႉလၢတ်ႈလူမ်းၵေႃႈ ပီႈယုမ်ႇယဝ်ႉ။ ၼႆႉၼႆႉ ၵူၺ်းၼႃႇ မွၼ်းသႅင်ဢွၼ်ႇ ၵူႈပီႈၼွင်ႉ ၵူႈသေပီႈၸၢႆးသႅင်ၸႅတ်ႈၶဝ် ပီႈဢမ်ႇႁၵ်ႉၶဝ်လႆႈတီႈၼႆႈၼေႃႈ ပီႈဢိူၺ်းၼေႃႈ။ ယူႇပီႈႁဝ်းလၢတ်ႈၼႆလၢတ်ႈၼႃႈ ၵဝ်ယွၵ်ႇပဵၼ်လူမ်းယူႇၼေႃႈ ပီႈပဵၼ်လူမ်း။ ၼႆႉလႄႈ လႄႈ တေႃႇၵၢင်တၢင်းသၢၵ်ႈၽႃႉ ၵူၼ်းႁၢင်ႈၸႃႉ ၸိူင်ႉႁဝ်းၼႆႉလႄႈ သၢၵ်ႈသူပ်းသၢၵ်ႈၵႂၢမ်းသူဝႆႉၼေႃႈ။ ၸူမ်းဝႃႈၸူမ်းယဝ်ႉ ပေႃးဝႃႈၶုၼ်ပီႈပဵင်း ႁၵ်ႉၶဝ်လႆႈၼႆတႄႉ မွၼ်းၼွင်ႉတၢႆငႃႈလဵၼ်းငႃႈလၢႆး ၵႂႃႇသႅင်ၼွင်ႉဢိင်ပီႈ သမ်ႉယွၼ်းၼၵ်းၶိုၼ်းၼႄပႃႈၼႃႇ။ တၢႆၵေႃႈတႅင်ႇႁၵ်ႉသူတႄႉမၼ်းမႃးၼႃႇ တၢႆၵေႃႈယိင်ႈၼွင်ႉႁမ်ႉလႅၼ်ၼႃႇ ၵဝ်လႅၼ်ၶႃႈ တၢႆယဝ်ႉႁမ်ႉၶိုၼ်းလုၵ်ႉမိုၼ်းတႃၼႃႇပီႈ ၼႃႇပီႈၼေႃႈ။ သႃႇထု ၵူႈသူႈယုမ်ႇၸႂ်။ ၼႆႉၼႆႉ ပီႈဢိူၺ်း ၼွင်ႉၼႆႉ 10 ပီမိူင်းယဝ်ႉ ပီႈဢိူၺ်း 20 ပီမိူင်း ႁိုင်ထိုင်ထွင်ယၢမ်းလဵဝ်လႃႈ ၵေႃႈမႃးႁၵ်ႉမွၼ်းၼွင်ႉယိင်း ပီႈပၢႆလႆႈမီးၽႃႈ။ ဢၼ်တီႈႁိူၼ်းတီႈယေး ႁဝ်းပႅတ်ႈၵေႃႈလႆႈလႆႈ။ ဢေႃႈၶႃႈ ပီႈၵေႃႈမီးပေႃႈလႄႈမႄႈဝႆႉၶႃႈ။ ပီႈၸၢႆးသႅင်ၸႅတ်ႈ ပီႈဝႆႉသဝ်း လွင်ႈႁၵ်ႉၵႃႈလွင်ႈပႅင်းဢွၼ်ၵၼ်ၼႆႉ သႅင်မႃးယိင်းပီႈမႃးၵႅၼ်ႇၶွႆ ပိူၼ်ႈၵူၺ်းသူဝႃႈ တူၺ်းၵႂႃႇမိူဝ်ႈလႂ်ၵေႃႈၼေႃႈ ပိူၼ်ႈၵူၺ်းလႆႈမီးၶူဝ်းၶၢင်ႈၵႂႃႇႁူမ်ႈၵၼ်ၼေႃႈၼႃႇ။ မိူဝ်ႈၼၼ်ႉ ၸိူင်ႉႁဝ်းၼႆႉ ၶွႆပိူၼ်ႈသေၵႂႃႇၵေႃႈ ၽႂ်တေယင်း တေယင်းႁၼ်ႁဝ်းလူင်ပီႈႁႃႉၼႃႇ။ ဢႃႈ ၶႃႈဢမ်ႇၶႂ်ႈမေႃတွပ်ႇဢေႃႈ။ တႄႉလႄႈ ၶႃႈမၼ်းတွၼ်ႈတႃႇၶႃႈဝႃႈၼႃႇ ဝၼ်းမိူဝ်ႈၼႆႉဝႃႈ ပီႈဢိူၺ်းၼေႃႈ မၼ်းသႅင်ၼွင်ယိင်းလႆႈငိၼ်းၶေႃႈၵႂၢမ်း ပီႈသႅင်ၸႅတ်ႈၶဝ်လၢတ်ႈမႃး ပီႈလၢတ်ႈမႃးၺႃး မႅၼ်ႈၸႂ်ၼွင်ယိင်းဢွၼ်ႇသူၼႆႉ ပွတ်းမႃး။ ယႃႇလၢတ်ႈဢၼ်ၼၼ်ႉၼႃႇ ၶႄႈပီႈၶူၺ်ႁဝ်း သူၼဵပ်ႇၶၢႆႉမႃးႁႃႉတေႃႈ။ ႁဝ်းတေပဵၼ်ၸိူင်ႉႁိုဝ်ၵေႃႈ တၢင်းၸုၼ်ႉထႅင်ႈၵေႃႈၼႃႇ ဢၢင်ႈၵမ်ႇၵေႇဢွၼ်ႇၼႃႇ မေႃၼွင်ႉယွၼ်းလႆႈတၢႆတႂ်ႈဢုၼ်ႇ ၶုၼ်ပီႈၸၢႆးၵေႃႈ ႁဝ်းၵႄႇၼႃႇ ငိၼ်းၼႃႇပီႈၸၢႆး သႅင်ဝၢင်းဝၼ်းၼႆႉ ယွၼ်းလႆႈတၢႆတႂ်ႈဢုၼ်ႇၼႃႇ ၶုၼ်ပီႈႁဝ်းၵေႃႈ ၼၢင်းပီႈၸၢႆးၵွၼ်ႇဢေႃႈ ၵွၼ်ႇဢေႃႈၼေႃႈ။ ၶႃႈ ပီႈၸၢႆးသႅင်ၸႅတ်ႈၼႆႉ လၢတ်ႈၼမ်ၵေႃႈပဵၼ်ၼမ် လၢတ်ႈဢေႇၵေႃႈပဵၼ်ၸႂ်ၶႃႈၼေႃႈပီႈ။ ၵူၺ်းၵႃႈ ပေႃးတေမႃးၶႄႉၵၼ် လွင်ႈတၢင်းႁၵ်ႉတၢင်းပႅင်းဝႃႈၼၼ်လႄႈ တၢင်း ဢွၼ်ႇ ပီႈသႅင်ၸႅတ်ႈသူတႄႉ ပေႃးဢမ်ႇယုမ်ႇၼႆ သႂ်ႇတူၺ်းၼႂ်းယႃႇၸူႇ ဢၼ်ၽၢင်ႁဵဝ်ႈဝႆႉ ၼိူင်းတိုၼ်ႇ ဢၼ်ယွမ်းၵၢၼ်တၢင်းသူ သူၶႂ်ႈႁူႉ။ မႅၼ်ႈလူး ႁဝ်းတႄႉ ၵေႃႈ ဢၼ်ၶဵင်ႇပီႈတေႃႇၸူဝ်ႈ ႁဝ်းၼႆႉ မႅၵ်ႇမႆႉႁႃတီႈဝၢင်း ပႆတၢင်းႁႃတီႈလိုဝ်ႈ တႃႇသေသိုဝ်ႈ ဢဝ်ၶႂ်ႈလႆႈသူ။ ၸူမ်းမႃးၸူမ်းၶႃႈၼႆႉ ၼွႆႉယိင်းၵေႃႈ မုင်ႈမွင်းဢဝ်တီႈမိူဝ်ႈလႂ်ၶႃႈလူး ၵႂၢမ်းၶႃႈၼႆႉၵူၺ်းဝႃႈ ၶႃႈမႃးလႄႈ ၶိုၼ်းၼႆႉ ၼွႆႉယိင်းလႆႈမႃးႁူပ်ႉမႃးၺႃး ပီႈၼွင်ႉသိင်ႇတိူင်းမိူင်းၶမ်း တႃႈၶီႈလဵၵ်းၶႃႈၼေႃႈ။ ဝႃႈသီႇၼေႃႇမႂ်ႇၼႆႉ သီႇၼေႃႇၵဝ်ႇသေဢမ်ႇၵႃး တီႈပႃးပီႈၼွင်ႉမိူင်းၵူဝ်းၶဝ် မိူဝ်ႈပွႆးပူၼ်ႉမႃးၶဝ် လႆႈမႃးပျေႃႇမႃးမူၼ်ႈသေလႄႈ တၢင်းယၢင်းဢၢၼ်းဢမ်ႇတဵမ်ထူၼ်ႈ။ ပီႈၼွင်ႉဝႃႈ ပေႃးမႃးမိူင်းထႆးၼႆႉ လူဝ်ႇမီးဝတ်းၼႆၶႃႈဝႃႈ။ ၶဝ်သမ်ႉပဵၼ်ဝတ်းတႆးၼႆလႄႈ သဵင်ဢမ်ႇဢွၵ်ႇပႅတ်ႈ ႁႂ်ႈဢမ်ႇၵဵၼ်ႇၼႃႇ ၼႆ ၵႂၢမ်းယွၼ်းသူးၶဝ်တဵမ်ထူၼ်ႈၼႃႇ။ ႁႂ်ႈလႆႈမႃးထႅင်ႈၶိုၼ်းသေၵမ်းၼႆ တမ်ႇတၼ်းပူၼ်ႉပီ လႆႈမႃးၶိုၼ်းတႄႉၼင်ႇၵဝ်ႇၶႃႈ။ ၼႆ ပေႃႈလဵင်ႉသဵင်တူဝ်ၼေႃႈၶႃႈ။ ၶွင်ၶဝ် ၶဝ်မႃးၼႆႉ ၸူမ်းမႃးၸူမ်းၶႃႈ။ ၵေႃႈတေၵိုင်ႇတၢင်း ႁဝ်းၶႃႈလႆႈမႃးၵိၼ်ၶဝ်ႈဝၢၼ်ပႃမၼ်း ၵႃႈတီႈသိင်ႇတိူင်းမိူင်းၶမ်း သီႇၼေႃႇႁေၼေႃႈ ဝၢၼ်ႈႁတ်းႁေ ၼင်ႇႁိုဝ်ပေႃးတေလႆႈ။